ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တုၵ်ႉၶ သမုတယ မၵ်ႉၵ ၼိရေႃးထ သဵတ်ႈၸႃႇ ႁေႃးဝႆႉမိူဝ်ႈဝၼ်းထီႉ 27 လိူၼ် 9 ပီ 2562 ဝတ်ႉဢၼတ်ႉတ ဝိပသ်သၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ သမ်ႇမႃႇတိတ်ႉထိ ႁၼ် တေလႆႈႁၼ်သင်လႃႇၼႆ ႁၼ်တုၵ်ႉၶသဵတ်ႈၸႃႇ။ တုၵ်ႉၶ တီႈမၼ်းမီးတႄႉ မိူၼ်ၼင်ႇ တုၵ်ႉၶ ၶိင်ႇၶၢဝ်းယၢမ်းပူၼ်ႉၵႂႃႇ 1 ဝၼ်းပူၼ်ႉၵႂႃႇ 1 ဝူင်ႈပူၼ်ႉၵႂႃႇ 1 လိူၼ်ပူၼ်ႉၵႂႃႇ 1 ပီပူၼ်ႉၵႂႃႇ တၢင်းလင်ပူၼ်ႉမႃးၼၼ်ႉ တေႃႇထိုင်ၽၢႆႇႁွင်ႈယၢမ်းလဵဝ်ၼႆႉ တၢင်းၼႃႈ ဢၼ်တေၵႂႃႇတၢင်းၼႃႈၼၼ်ႉ ထၢင်ႇၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ တင်ႈတႄႇႁဝ်းတိုၼ်ႇၸဝ်ႉမႃးၼႆႉ တေလႆႈလုၵ်ႉ တေလႆႈတိုၼ်ႇ တေလႆႈသုၵ်ႈၼႃႈသီၶဵဝ်ႈ ပေႃးယဝ်ႉၼႆ တေလႆႈၵိၼ် လႆႈလိုမ်ႇ လႆႈၶီႈ လႆႈယဵဝ်ႈ ဢၼ်ၼႆႉပဵၼ်တုၵ်ႉၶ။ ထိုင်ၶိင်ႇၵိၼ် ဢမ်ႇၵိၼ်ၵေႃႈဢမ်ႇလႆႈ။ ယၢၵ်ႇၼမ်ႉ ယၢၵ်ႇၶဝ်ႈၼႆႉၵေႃႈ ပဵၼ်တုၵ်ႉၶ။ ၶႂ်ႈၶီႈ ၶႂ်ႈယဵဝ်ႈၼႆႉၵေႃႈ ပဵၼ်တုၵ်ႉၶ။ ၼင်ႈႁိုင်ပူၼ်ႉ ၼွၼ်းႁိုင်ပူၼ်ႉ ယၢင်ႈႁိုင်ပူၼ်ႉ ၵူမ်ႈႁိုင်ပူၼ်ႉၼႆႉၵေႃႈ ၼႆႉမၼ်းပဵၼ်တုၵ်ႉၶၼႆႉ။ ၸင်ႇလႆႈဝႃႈ တုၵ်ႉၶသဵတ်ႈၸႃႇၼႆႉ မၼ်းၸွမ်းႁဝ်းယူႇ ၵူႈၶိင်ႇၵူႈၶၢဝ်းၵူႈယၢမ်း။ ဢၼ်ၼႆႉ ပေႃးႁဝ်းတူၺ်းၶဝ်ႈၵႂႃႇႁၼ်ထိုင်ဢၼ်ၼၼ်ႉၼႆၵေႃႈ ၸင်ႇလႆႈဝႃႈ ႁဝ်းယူႇၵပ်းလူၺ်ႈသင်ၼႆၵေႃႈ မၼ်းၵေႃႈ တုၵ်ႉၶၼႆႉ ပႆၼမ်ၼင်ႇၵဝ်ႇ၊ သုၶၼႆႉ ပႆၵႄႇ။ ဢၼ်ၼႆႉ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ၊ ဝူင်ႈၼိုင်ႈယဝ်ႉ ဝူင်ႈၼိုင်ႈပူၼ်ႉၵႂႃႇ၊ လိူၼ်ၼိုင်ႈယဝ်ႉ လိူၼ်ၼိုင်ႈပူၼ်ႉၵႂႃႇ၊ ပီၼိုင်ႈယဝ်ႉ ပီၼိုင်ႈပူၼ်ႉၵႂႃႇၼႆႉ ႁွင်ႉဝႃႈ ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းၵိူင်းယူႇတိၵ်းတိၵ်း၊ မၼ်းၵေႃႈပဵၼ်တုၵ်ႉၶယူႇတိၵ်းတိၵ်း။ တူၺ်းလႄႈ မၼ်းယဝ်ႉၵိုတ်းလိုဝ်ႈ ႁႂ်ႈပွၵ်ႈတင်ႈတႄႇၸဝ်ႉ တေႃႇထိုင်ၶမ်ႈ။ ပေႃးၶမ်ႈယဝ်ႉၵေႃႈ မိူင်းလႅင်း၊ ပေႃးမိူင်းလႅင်းၵေႃႈ ၸဝ်ႉ၊ ပေႃးၸဝ်ႉယဝ်ႉၵေႃႈ ၵၢင်ဝၼ်း၊ ပေႃးၵၢင်ဝၼ်းယဝ်ႉၵေႃႈ ပၢႆးလႃႈ၊ ပၢႆးလႃႈယဝ်ႉၵေႃႈ ၶမ်ႈၶိုၼ်း ၼႃႇ။ မိူၼ်ၼင်ႇ တီႈလႆႈလုမ်းလႃးၼႆႉ တူဝ်တုၵ်ႉၶယူႇသေႇသေႇ။ ႁဝ်းဝႃႈ တိုၼ်ႇၸဝ်ႉမႃးၼႆၵေႃႈ တီႈလႆႈသုၵ်ႈၼႃႈသီၶဵဝ်ႈ လၢင်ႉၼႃႈလၢင်ႉသင်ပၼ်မၼ်း။ ပေႃးယဝ်ႉ ထိုင်ၶိင်ႇၵိၼ်လူဝ်ႇၵိၼ်၊ ထိုင်ၶိင်ႇႁဵတ်းလူဝ်ႇလႆႈႁဵတ်း၊ ထိုင်ၶိင်ႇလူဝ်ႇ တွင်ႉၸဵပ်း ၶႂ်ႈယဵဝ်ႈၶႂ်ႈၶီႈၵေႃႈ လူဝ်ႇလႆႈၵႂႃႇ။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈ တင်ႈတႄႇတၢင်းၼွၵ်ႈ တေႃႇထိုင်ပေႃးတၢင်းၼႂ်းၼၼ်ႉၼႃႇ။ ပေႃးတီႈဢၼ်မၼ်းႁူႉၵႂၢင်ႈၵႂၢင်ႈၼႆ တီႈပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ ဢၼ်တုၵ်ႉၶသဵတ်ႈၸႃႇ တုၵ်ႉၶသဵတ်ႈၸႃႇ ပဵၼ်ႁိုဝ်လႃႇၼႆ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ။ ၵၢၼ်ၵိူတ်ႇၶိုၼ်ႈမႃးၼၼ်ႉၵေႃႈ ပဵၼ်တုၵ်ႉၶ။ ဢႃႇယုဢသၢၵ်ႈ ၵႄႇထဝ်ႈမႃးၼႆႉၵေႃႈ ပဵၼ်တုၵ်ႉၶ။ ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ်မႃးၼႆႉၵေႃႈ ပဵၼ်တုၵ်ႉၶ။ တၢႆမႃးၼႆႉၵေႃႈ ပဵၼ်တုၵ်ႉၶ။ မိူၼ်ၼင်ႇ ၸႃႇတိတုၵ်ႉၶၼႆႉၵေႃႈ ယူႇၼႂ်းတွင်ႉ ၼႂ်းၶၢဝ်းတၢင်း 1 လိူၼ် 2 လိူၼ် 3 လိူၼ် တေႃႇတႄႇၼိုင်တူင်ႉလႆႈ တေႃႇထိုင်ပေႃး 9 လိူၼ် 10 လိူၼ်မႃးၼႆႉ ၸင်ႇလႆႈၵိူတ်ႇဢွၵ်ႇ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ မၢင်ပွၵ်ႈၵေႃႈ ပဵၼ်ပီပုၼ်ႉ။ ဢၼ်ၼႆႉပဵၼ်တုၵ်ႉၶ။ ဢၼ်ၼႆႉ ႁဝ်းဢဝ်ဢၼ်လႂ်သေဢၼ်ၵေႃႈယဝ်ႉဢႃႈ။ တင်ႈတႄႇဢၼ်တီႈႁဝ်း ယူႇတီႈႁဝ်းၼင်ႈ တီႈႁဝ်းၵိၼ် တီႈႁဝ်းၵႂႃႇ တီႈႁဝ်းပႆ ၼိုင်ႈဝၼ်းၼိုင်ႈဝၼ်းပူၼ်ႉၵႂႃႇ ဢၼ်လႂ်သေဢၼ်ဢၼ်ဝႃႈၼႆႉ ဢဝ်မႃးၵိူတ်ႇပဵၼ်သင်ႇဝေႇၵတြႃးၼႆႉ ပေႃးမၼ်းႁၼ်ၼမ်ယဝ်ႉ ႁၼ်ၼမ်ထႅင်ႈၼႆႉ မၼ်းတေႁၼ်သၽေႃးမၼ်း ႁၼ်သၽႃႇဝဢၼ်တႄႉ ႁွင်ႉဝႃႈ သမ်ႇမႃႇတိတ်ႉထိ။ ၼင်ႇႁိုဝ်လႄႈ မၼ်းတေႁဵတ်းႁႂ်ႈႁဝ်းၶတ်းၸႂ်ၵႂႃႇတၢင်းၼႃႈၼၼ်ႉၼႆႉ ႁဝ်းတေလႆႈႁၼ်သဵတ်ႈၸႃႇ ႁွင်ႉသဵတ်ႈၸႃႇသီႇပႃးၼၼ်ႉ တုၵ်ႉၶသဵတ်ႈၸႃႇ တုၵ်ႉၶတႄႉဢၼ်မီးတႄႉ သမုတယသဵတ်ႈၸႃႇ ဢၵျွင်းႁဵတ်ႇငဝ်ႈ မၼ်းမီးတႄႉၼႆႉ ၼိရေႃးထသဵတ်ႈၸႃႇ တီႈတုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ တီႈၸဵပ်းၼၼ်ႉသုတ်းသဵင်ႈၵဵင်ႈႁၢႆၵႂႃႇ ဢၼ်ၼႆႉႁွင်ႉဝႃႈ ၼိရေႃးထသဵတ်ႈၸႃႇ ၶဝ်ႈၵႂႃႇတီႈပဵၼ်ၼိရေႃးထ ႁွင်ႉဝႃႈၼိပ်ႉပၢၼ်ႇတီႈၵတ်းယဵၼ် ပဵၼ်ၽူၼ်သုၶ ပဵၼ်ဢၵျူဝ်းၶွင်သုၶ။ မၵ်ႉၵသဵတ်ႈၸႃႇ သဵၼ်ႈတႃႈသၢႆတၢင်းတႃႇတေလပ်းမွတ်ႇ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉၼႆႉ မူတ်းသဵင်ႈၵဵင်ႈႁၢႆၵႂႃႇၼႆႉ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ ၼႆႉ ဢၼ်ၼႆႉ မိူဝ်ႈၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းဢဝ်သမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ ဢၼ်လၢႆးၵျၢင်ႉတိုဝ်းၵမ်ၼၼ်ႉၼႆႉ ႁဝ်းတေလႆႈႁၼ်တုၵ်ႉၶ တေလႆႈႁူႉဝႃႈတုၵ်ႉၶမီးတီႈလႂ် ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇတိတ်ႉထိ ပၢႆးၵျၢင်ႉတိုဝ်းၵမ်။ ပေႃးဝႃႈ သမ်ႇမႃႇတိတ်ႉထိ ဢၼ်ပဵၼ်တႄႉတႄႉမၼ်းၼႆႉ တေလႆႈႁၼ်ဢၼတ်ႉတ။ ၵူၺ်းၵႃႈ ပေႃးႁဝ်းဢမ်ႇႁၼ် ႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်းတႄႉၼႆၵေႃႈ ႁဝ်းၵေႃႈဢမ်ႇမေႃၽႃႈလႆႈ။ ႁဝ်းၵေႃႈယုမ်ႇယမ်ဝႃႈ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် တီႈတႄႉၼၼ်ႉၼႃႇ။ ၸွင်ႇတေဝႃႈ ၼႂ်းတီႈဢၼ်တုၵ်ႉၶသဵတ်ႈၸႃႇၼၼ်ႉၼႆႉ ႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၵိူတ်ႇ တေႃႇထိုင်ပေႃးၵႄႇ တေႃႇထိုင်ပေႃးပဵၼ်ၸဵပ်းမႆႈၶႆႈၼၢဝ် တေႃႇထိုင်ပေႃးတၢႆၼၼ်ႉၼႆႉ ပဵၼ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ဢၼ်ၼႆႉႁႂ်ႈႁဝ်းဢဝ် မၼ်းယူႇၸမ်ယူႇၵႆႁဝ်းဢႃႈ ႁဝ်းၵေႃႈႁၼ်မႃးတႂ်ႈတႃႁဝ်းၵူႈၵေႃႉ။ ၵူၺ်းၵႃႈ တႃႇႁဝ်းတေမႃးဝူၼ်ႉတူၺ်း မၼ်းဢမ်ႇမီးၼၼ်ႉၵႃႈ မၼ်းၵေႃႈပူၼ်ႉပူၼ်ႉၵႂႃႇပႆၼႃႇၵဝ်ႇ။ တြႃးထမ်းမၼ်းဝႃႈတႄႉ မၼ်းယူႇၸမ်တူဝ်ႁဝ်း ၵူၺ်းၵႃႈ ႁဝ်းဢမ်ႇဝူၼ်ႉပွင်ႇထိုင် ႁၼ်ၸႃႇတိတုၵ်ႉၶ ဢၼ်ဝႃႈၼၼ်ႉ ၵိူတ်ႇမႃးၼႂ်းတွင်ႉမႄႈၼႆႉ မၼ်းတေတုၵ်ႉၶၶၢၼ်ၸႂ် ပေႃးတၢၼ်ႇႁိုဝ်။ ဢၼ်ၼႆႉ ႁဝ်းဝူၼ်ႉတူၺ်းလီလီ။ ၵူဝ်ၼႃႇ တႃႇတေလႆႈၵိူတ်ႇထႅင်ႈၼၼ်ႉၼႆႉ ႁႂ်ႈႁဝ်းမီးႁႅင်းသင်ႇဝေႇၵတြႃးဝႃႈ တႃႇတေၵိူတ်ႇၼႆႉ တေၵူဝ်ၼႃႇ။ ၵဝ်တေႁဵတ်း မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ မိူဝ်ႈၸူဝ်ႈၵေႃႈ ဢမ်ႇပႆႇတၢႆတိူဝ်ႉၼႆႉ။ ဢၼ်ၼႆႉ ဢၼ်သၢမ်ပိူင်ၼႆႉ ယႃႇပေႁႂ်ႈႁဝ်းလိုမ်းၼႃႇ။ မၼေႃးၵုသူဝ်ႇၼႆႉၵေႃႈ မိူၼ်ၼင်ႇႁဝ်းမႃးၵျၢင်ႉတိုဝ်းၵမ် ဢၼတ်ႉတ ဝိပသ်သၼႃႇ ဢၼ်ၼႆႉႁွင်ႉဝႃႈ မၼေႃးၵုသူဝ်ႇ ထိင်းၸႂ်ၼၼ်ႉၼႃႇ။ ဢၼ်ၼႆႉပဵၼ်ယွတ်ႈ ပဵၼ်ဢဵၵ်ႇ ၶွင်ၵုသူဝ်ႇ ၵူႈၸိူဝ်ႉၵူႈလွင်ႈ။ ယဝ်ႉၵေႃႈ ဝၸီႇၵုသူဝ်ႇ ၵႃႇယၵုသူဝ်ႇၼၼ်ႉၼႃႇ။ ဢၼ်ၼႆႉ ဢၼ်ႁဝ်းတူၺ်းၼႂ်းတုၵ်ႉၶသဵတ်ႈၸႃႇၼၼ်ႉၼႆႉ ႁႂ်ႈႁဝ်းၵိူတ်ႇသင်ႇဝေႇၵတြႃးၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇမႃးၵိူတ်ႇထႅင်ႈ ႁဝ်းၶႂ်ႈႁႃတၢင်းဢွၵ်ႇပူၼ်ႉ တႃႇတေၵိူတ်ႇထႅင်ႈ။ ပေႃးမီးၵိူတ်ႇၼႆၵေႃႈ ဢၼ်ဢမ်ႇၵိူတ်ႇၼႆႉ မၼ်းတိုၼ်းမီး။ ဢၼ်ၼႆႉ တီႈႁဝ်းတေလႆႈမီး ၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁဝ်းတေလႆႈမီးသင်ႇဝေႇၵ။ ၵမ်းၼႆႉ ၸရႃႇတုၵ်ႉၶၼႆႉ ႁဝ်းဝႃႈၸရႃႇၼႆတႄႉၵေႃႈ တင်ႈတႄႇ 1 ဝၼ်းၼၼ်ႉၼႃႇ တေႃႇထိုင်ပေႃးတၢႆၼၼ်ႉၼႃႇ တေႃႇထိုင် 1 ဝၼ်း 10 ဝၼ်း 10 လိူၼ် 10 ပီ 100 ပီပုၼ်ႉ ၼႆႉႁွင်ႉဝႃႈၸရႃႇ ၸရႃႇတုၵ်ႉၶ။ ၵိူတ်ႇမႃး 1 ဝၼ်းၵေႃႈ ၵႄႇ 1 ဝၼ်းၼၼ်ႉၼႃႇ ၵႄႇလိူဝ်ဢၼ်ၵူၼ်းယူႇၼႂ်းတွင်ႉၼၼ်ႉၼႃႇ။ ၸႃႇတိၼႆႉ မၼ်းယူႇၼႂ်းတွင်ႉၵူၺ်းၼင်ႇၵဝ်ႇ ဢမ်ႇၸႂ်ႈဝႃႈ ၵိူတ်ႇဢွၵ်ႇမႃးၵူၺ်းဝႃႈၸႃႇတိ ဢမ်ႇၸႂ်ႈ။ ၸႃႇတိၼႆႉ မၼ်းမႃးတႄႇပတိသၼ်ႇထိၼႂ်းတွင်ႉမႄႈ ဢၼ်ၼၼ်ႉႁွင်ႉဝႃႈၸႃႇတိ။ ၸရႃႇၼႆႉ ၵိူတ်ႇမႃး 1 ဝၼ်းယဝ်ႉ တေႃႇထိုင်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မၼ်းၸရႃႇ မၼ်းၵိူင်းၵႂႃႇႁႃတၢင်းၵႄႇ ႁွင်ႉဝႃႈၸရႃႇ။ ႁဝ်းမႃးဝူၼ်ႉတူၺ်းလီလီၼႆႉ မိူၼ်ၼင်ႇလုၵ်ႈဢွၼ်ႇ လႅင်ဢွၼ်ႇ တီႈမၼ်းၵိူတ်ႇမႃး 1 ဝၼ်းယဝ်ႉၼႆႉ မၼ်းၵေႃႈတေႃႇတႄႇတဵၼ်ႈတိၵ်းတိၵ်းလွၵ်းလွၵ်းၼၼ်ႉၼႃႇ။ ပေႃးမၼ်းၵိၼ် ပေႃးမၼ်းၶႂ်ႈၵိၼ်ၼူမ်းၼႆၵေႃႈႁႆႈ၊ ပေႃးပၼ်ၵိၼ်ၼူမ်းမႃးၼႆ ပေႃးၵိၼ်ၼူမ်းဢိမ်ႇမႃးၼႆသမ်ႉ တွင်ႉၵႂႃႇ ယဵဝ်ႈ ယူႇဢမ်ႇလႆႈ ယူႇယၢပ်ႇ တဵၼ်ႈတိၵ်းတိၵ်းလွၵ်းလွၵ်းဝႆႉ။ ပေႃးဢမ်ႇပတ်ႉ ဢမ်ႇၽဵဝ်ႈ ဢမ်ႇတူၺ်းပၼ်ၼႆၵေႃႈ ဢမ်ႇၸဵတ်ႉပၼ်ၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ ဢၼ်ၼႆႉၵေႃႈ တင်ႈတႄႇလဵၵ်ႉ မၼ်းၵေႃႈပဵၼ်တုၵ်ႉၶယူႇယဝ်ႉ။ ၵူၺ်းၵႃႈ မၼ်းဢမ်ႇၸၢင်ႈဝႃႈၵူၺ်းၵႃႈ ဢၼ်ၼၼ်ႉၼႃႇ ႁႂ်ႈႁဝ်းမီးမၢၵ်ႇတႃသင်ႇဝေႇၵတြႃးဝႃႈ ဢေႃႈ ၵဝ်ၵေႃႈ ယၢမ်ႈပဵၼ်ၸိူင်ႉၼႆမႃး။ ပေႃးဢမ်ႇမီးၵူၼ်းတူၺ်း ဢမ်ႇမီးၵူၼ်းၸႅတ်ႈပၼ်ၵေႃႈ မၼ်းတေၵိူၵ်ႇၶီႈယူႇၵူၺ်းလူးၼႆ ၼႆၵေႃႈ လီ ပႄႉလီ ဢဵတ်ႇသဵတ်ႇ ပႄႉလီ ဢိမ်ႇလီ ဝိူဝ်ႇလီ ၸၢၼ်ႈတႄႉၼေႃႈ။ ဢၼ်ၼႆႉ ႁဝ်းတူၺ်းလုၵ်ႈဢွၼ်ႇလႅင်ၼႆၵေႃႈ ၶိုဝ်းပေႃးၵိူတ်ႇသင်ႇဝေႇၵတြႃးၼၼ်ႉၼႃႇ။ ၵေႃႈၼႆ ႁဝ်းဝႃႈ 1 ဝၼ်း 10 ဝၼ်း 1 လိူၼ် ပေႃးဝႃႈၶဝ်ႈ 3 လိူၼ် 2 လိူၼ် 3 လိူၼ်မႃးၼႆ တေႃႈတႄႉၽိုၼ်ႉ တေႃႈတႄႉၶွမ်ႈလႆႈ။ မိူဝ်ႈၼႂ်းၶၢဝ်းတၢင်း 1 လိူၼ် တေႃႇထိုင် 2 လိူၼ်ပၢႆပၢႆၼၼ်ႉၼႆၵေႃႈ မၼ်းၶွမ်ႈလႆႈ တေလႆႈဢုမ်ႈဢဝ် တေလႆႈၽိုၼ်ႉဢဝ် တေလႆႈၶၢႆႉပၼ် မၼ်းၸၢင်ႈၶွမ်ႈ မၼ်းၸၢင်ႈငၢႆတိူဝ်ႉ မၼ်းၸၢင်ႈၵူမ်ႈတိူဝ်ႉ။ ၵေႃႈၼႆ ပေႃးဝႃႈမၼ်းၼွၼ်းငၢႆဢဝ်ၼႆ မၼ်းတေၽိုၵ်းၶွမ်ႈၼႆၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ်ၼင်ႇၵဝ်ႇ။ ၵေႃႈၸူဝ်ႈတေၶွမ်ႈလႆႈၵေႃႈ ပေႃးႁဝ်းယၢမ်ႈတူၺ်း လုမ်းလႃးလုၵ်ႈႁဝ်းမႃးၼႆ လုမ်းလႃးလၢၼ်ႁဝ်းမႃးၼႆ ႁဝ်းတေႁၼ် ဢေႃႈ ၶၼ်ႇထႃႇၼႆႉၵေႃႈ ဢမ်ႇငၢႆႈငၢႆႈၼေႃႈ၊ တုၵ်ႉၶ ပေႃးတၢၼ်ႇၼႆႉတၢၼ်ႇလိူဝ်ၼေႃႈၼႆ။ ဢမ်ႇၸႂ်ႈဝႃႈ ၶႂ်ႈၽိုၼ်ႉၵေႃႈၽိုၼ်ႉၵမ်းလဵဝ်ၼႆ ဢမ်ႇၸႂ်ႈၼေႃႈ။ ဢၼ်ၼႆႉ ႁဝ်းႁၼ်ၼင်ႇၼႆၼႆၵေႃႈ ၶိုဝ်းႁဝ်းပေႃးၵိူတ်ႇသင်ႇဝေႇၵတြႃးဝႃႈ ပႄႉၵဝ်ၵေႃႈလီၵူဝ်ၼႃႇ ၵၢၼ်ၵႄႇၼႆႉ ၵၢၼ်ဢႃႇယု တင်ႈတႄႇလဵၵ်ႉ တေႃႇထိုင်လုၵ်ႈဢွၼ်ႇ တေႃႇထိုင်ပဵၼ်မၢဝ်ႇပဵၼ်သၢဝ် တေႃႇထိုင်ပေႃးပဵၼ်တႄႇၼႃႈႁိူၼ်း သၢင်ႈၼႃႈႁိူၼ်းၼႆႉ ဢၼ်ၼႆႉ ႁဝ်းမႃးဝူၼ်ႉတူၺ်း ၶျၢၵ်ႈလႂ်ၶျၢၵ်ႈၼၼ်ႉ တင်ႈတႄႇလဵၵ်ႉ တင်ႈတႄႇပဵၼ်လုၵ်ႈဢွၼ်ႇ တင်ႈတႄႇပဵၼ်မၢဝ်ႇပဵၼ်သၢဝ် တင်ႈတႄႇပဵၼ်ပေႃႈႁိူၼ်းမႄႈႁိူၼ်းၼၼ်ႉၼႆႉ မၼ်းၵေႃႈပဵၼ်ၽဝတုၵ်ႉၶ ၽဝဢၼ်လႂ်ဢၼ်ၼၼ်ႉၼင်ႇၵဝ်ႇ။ ႁဝ်းမႃးဝူၼ်ႉတူၺ်း ပဵၼ်လုၵ်ႈဢွၼ်ႇၼႆႉၵေႃႈ မၼ်းၶႂ်ႈလႆႈၶွင်လဵၼ်ႈၶွင်သင်ၼႆႉၵေႃႈ ႁႆႈႁႆႈႁွင်ႉႁွင်ႉ ပေႃးဢမ်ႇသိုဝ်ႉဢမ်ႇသင်ပၼ်ၵေႃႈ ဢမ်ႇလႆႈ။ မဵဝ်းလုၵ်ႈဢွၼ်ႇၵေႃႈ မၼ်းၵေႃႈၸိူၵ်ႈမဵဝ်းၶွင်လဵၼ်ႈလုၵ်ႈဢွၼ်ႇ။ ၵမ်းၼႆႉ ပေႃးယႂ်ႇမႃးပဵၼ်မၢဝ်ႇပဵၼ်သၢဝ်မႃးယဝ်ႉၼႆၵေႃႈ သမ်ႉၸိူၵ်ႈဢၼ်မဵဝ်းပဵၼ်မၢဝ်ႇပဵၼ်သၢဝ်။ ပေႃးဢမ်ႇလႆႈႁၼ် ဢမ်ႇလႆႈတူၺ်းၼႆၵေႃႈ ၸႂ်ဢမ်ႇလီၼႆ။ ဢၼ်ၼႆႉမၼ်းပဵၼ်တုၵ်ႉၶသဵင်ႈသဵင်ႈ။ ၼႆႉ ပေႃးႁဝ်းဢဝ်မေႃမႃးၵိူတ်ႇပဵၼ်သင်ႇဝေႇၵၼႆၵေႃႈ မၼ်းတေပဵၼ်သင်ႇဝေႇၵ။ မိူၼ်ၼင်ႇမီးလုၵ်ႈမီးမေးၼႆ တေလႆႈႁႃလဵင်ႉလုၵ်ႈလဵင်ႉမေးၼႆ တေလႆႈႁႃလဵင်ႉလုၵ်ႈလဵင်ႉမေးၼႆ။ ယဝ်ႉတႄႉ ပိင်ႇၺႃႇၽႂ်ပိင်ႇၺႃႇမၼ်း ပိင်ႇၺႃႇၽႂ်လဵင်ႉၸႂ်မၼ်း။ ဢၼ်ၼၼ်ႉၼႃႇ ႁဵတ်းၵၢၼ်ယူႇၵူႈမိူဝ်ႈၵူႈဝၼ်းၼႆႉ လူဝ်ႇႁဵတ်းႁႆႈႁဵတ်းသူၼ် လူဝ်ႇၵႃႉလူဝ်ႇၶၢႆ လူဝ်ႇၵႂႃႇတၢင်းၼႆႉတၢင်းၼၼ်ႈ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈမီးလုၵ်ႈမီးမေးၼႆႉ။ ဢၼ်ၼႆႉ ႁဝ်းၵေႃႈတိုၼ်းတေလႆႈပဵၼ်ယူႇၸိူင်ႉၼၼ် ၼင်ႇၼႆတႄႉ ပေႃးၵႃႈၸူဝ်ႈႁဝ်းပႆႇပိတ်း ဢပႃႇယသီႇၽုမ်ႇမိၼၼ်ႉ တၢင်းၼႃႈၼၼ်ႉ သင်ဝႃႈမႃးၵိူတ်ႇပဵၼ်ၵူၼ်းၵေႃႈ ဢမ်ႇယဝ်ႉႁဵတ်းပွၵ်ႈ မၼ်းဢမ်ႇယဝ်ႉႁဵတ်းပွၵ်ႈ။ ဢၼ်ၼႆႉ ႁဝ်းတူၺ်းဢၼ်ၼႆႉၵေႃႈ ၼႂ်းတွၼ်ႈၼိုင်ႈ ႁဝ်းၵိူတ်ႇမႃးတေႃႇထိုင်မိူဝ်ႈတေတၢႆၼၼ်ႉၼႆၵေႃႈ တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်ၼႆႉ ယဝ်ႉၵေႃႈ တွၼ်ႈၼႆႉထိုင်တေတၢႆၼႆၵေႃႈ ႁဝ်းၵေႃႈဢဝ်ၶိုၼ်းပဵၼ်သင်ႇဝေႇၵတြႃးၵေႃႈလႆႈ။ ဢၼ်ၼႆႉမၼ်းမၢၼ်ႇမၢၼ်ႇ ပိူၼ်ႈႁွင်ႉဝႃႈပဵၼ်သဵတ်ႈၸႃႇ မၼ်းၸႂ်ႈတႄႉ ဢမ်ႇၸႂ်ႈဝႃႈလႃႈလီႈဝႃႈ ဢမ်ႇၸႂ်ႈဝႃႈလႃႈလီႈဝူၼ်ႉ ဢမ်ႇၸႂ်ႈဝႃႈလႃႈလီႈၼၼ်ႉ ဢမ်ႇၸႂ်ႈ မၼ်းၸႂ်ႈတႄႉ ၽဝဢၼ်လႂ် ၽဝဢၼ်ၼၼ်ႉ။ မိူၼ်ၼင်ႇပေႃႈႁိူၼ်းမႄႈႁိူၼ်းၼႆႉၵေႃႈ တုၵ်ႉၶ မိူၼ်ၼင်ႇပေႃႈႁိူၼ်းမႄႈႁိူၼ်းၼႃႇ ဢမ်ႇၼႃသင်ဢႃႈ လူဝ်ႇႁႃလဵင်ႉလုၵ်ႈလဵင်ႉလၢၼ်ၵူၺ်း။ ၵူၼ်းယိင်းၼႆႉၵေႃႈ လူဝ်ႇလုမ်းလႃးလုၵ်ႈဢွၼ်ႇ၊ ၵူၼ်းၸၢႆးၼႆႉၵေႃႈ လူဝ်ႇၵႂႃႇႁႃငိုၼ်းႁႃၶမ်းမႃး။ ပေႃးဢမ်ႇမီးလေႃးၽၵေႃႈ ဢမ်ႇလႆႈ တေလႆႈဢဝ် တေလႆႈႁဵတ်းဢႃႈ။ ပေႃးမီးလေႃးၽဢဝ်ၵေႃႈ ပေႃးဢမ်ႇလႆႈမိူၼ်ၸႂ်ၵေႃႈ တေႃးသ၊ တေႃးသၼႆႉၵေႃႈ မေႃးႁ ဢမ်ႇႁူႉၽိတ်း ဢမ်ႇႁူႉထုၵ်ႇ ဢမ်ႇႁူႉ ပေႃးလႆႈငိုၼ်းမႃးၵေႃႈ ယဝ်ႉၼၼ်ႉၼႃႇ။ ၸွင်ႇတေဝႃႈ ၵူၼ်းၸၢႆးၼႆႉ တူၵ်းၼႃႈလၢႆးၼႆႉ ၼမ်ၼႃႇ။ ၵွပ်ႈပိူဝ်ႈသင်လႃႇ၊ ၵၢၼ်ၽိတ်းဢမ်ႇႁူႉ ၵၢၼ်သင်ၵေႃႈဢမ်ႇႁူႉ ႁဵတ်းလေႃးလႄးၵၼ်ၼၼ်ႉၼႃႇ။ ၼင်ႇႁိုဝ်လႄႈ တေႁႃမႃးလဵင်ႉ ပၼ်လုၵ်ႈလႆႈယူႇလီၵိၼ်ဝၢၼ် ပၼ်မေးလႆႈယူႇလီၵိၼ်ဝၢၼ် ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ၵူၼ်းၸၢႆးႁဵတ်းၼၼ်ႉၼႃႇ ၵမ်ႈၼမ် ယူႇလၢႆလႄႈ ပေႃးဢမ်ႇတၼ်းၼၼ်ႉၼႃႇ တႃႇတေမႃးႁဵတ်းတြႃးဝႃႈ တႃႇတေမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ မၼ်းဢမ်ႇတၼ်းၼႃႇ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈလူဝ်ႇႁႃလဵင်ႉလုၵ်ႈလဵင်ႉမေးၼၼ်ႉၼႃႇ။ ဢၼ်ၼႆႉ ယူႇလၢႆလႄႈ ၵူၼ်းဢၼ်ၵႂႃႇၼိပ်ႉပၢၼ်ႇၼၼ်ႉ ၵူၼ်းဢၼ်ယူႇမိူင်းၽီၼၼ်ႉၼႆႉ ၵူၼ်းယိင်းၼႆႉ မၼ်းၼမ်လိူဝ်ၵူၼ်းၸၢႆး။ ၵူၼ်းဢၼ်ၵႂႃႇၼရၢႆးၼၼ်ႉၼႆႉ ၵူၼ်းၸၢႆးသမ်ႉၼမ်လိူဝ်ၵူၼ်းယိင်းဢႃႈ။ ၵူၼ်းၸၢႆးမီးယူႇ ၵူၼ်းယိင်းၼိုင်ႈၵေႃႉ ယဝ်ႉၵေႃႈ မီးၵူၼ်းၸၢႆးယူႇပဵၼ် 400-500 4-5 ႁဵင် 4-5 မိုၼ်ႇ ၼႂ်းမိူင်းၼရၢႆးၼၼ်ႉ။ ယဝ်ႉၵေႃႈ ပေႃးဝႃႈႁဝ်းမႃးဝူၼ်ႉတူၺ်းလီလီ ၵၢၼ်ဢၵုသူဝ်ႇ ႁဝ်းဢမ်ႇႁူႉၼႃႇ လွင်ႈၵႃႉလွင်ႈၶၢႆ လွင်ႈႁႃလဵင်ႉတွင်ႉလဵင်ႉသႆႈ ၵွပ်ႈပိူဝ်ႈမီးသင်လႃႇ မၼ်းမီးတူဝ်ၵေႃႉလဵဝ် မီးသူပ်းၵေႃႉလဵဝ် မီးတွင်ႉဢၼ်လဵဝ်လူး။ လုၵ်ႈၵေႃႈလူဝ်ႇလဵင်ႉ မေးၵေႃႈလူဝ်ႇလဵင်ႉ ပေႃးယူႇယူႇသမ်ႉလဵင်ႉလၢၼ်ထႅင်ႈၼႆ ပေႃးဢမ်ႇပေႉတူဝ်မႃးၼႆၵေႃႈ မႆႈၸႂ်ထႅင်ႈ။ ၸွင်ႇလီဝႃႈ ပေႃးတေႁဵတ်းၵၢၼ်သိုဝ်ႈသိုဝ်ႈယူဝ်းယူဝ်းၼႆၼႆႉ တႃမၼ်းတေၶိုၼ်ႈတွင်ႉၶိုၼ်ႈသႆႈ မၼ်းဢမ်ႇမီး မၼ်းၵေႃႈတေလႆႈၽိတ်းၽွင်ႈၼၼ်ႉၼႃႇ မၼ်းတေလႆႈမေႃပႅတ်ႉမေႃလႅၼ်ၽွင်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ ၼႂ်းၵၢၼ်ၵႃႉၵၢၼ်ၶၢႆၼၼ်ႉၵေႃႈ မၼ်းဢမ်ႇယဝ်ႉဢမ်ႇလွတ်ႈၼၼ်ႉၼႃႇ ၸွင်ႇလီဝႃႈ။ ဢၵုသူဝ်ႇၼႆႉ ၼမ်လိူဝ်သေၵူၼ်းယိင်း ဢၵုသူဝ်ႇၼႆႉ ၼမ်လိူဝ်ၵူၼ်းယိင်း။ ၵူၺ်းၵႃႈ ပႁုသုတ တူဝ်ထူပ်းၼႆႉ ၼမ်လိူဝ်ၵူၼ်းယိင်း။ ပေႃးဝႃႈမႃးပွင်ႇၸႂ်တြႃး ပေႃးဝႃႈၸုၼ်ႉလႆႈၼႆၵေႃႈ မၼ်းၵေႃႈလီၼၼ်ႉၼႃႇ ယူႇလႂ်မၼ်းၵႂၢင်ႈၶႂၢင်လီ။ ပေႃးပဵၼ်ၵူၼ်းၸၢႆးလႆႈပွင်ႇတြႃးၵႂႃႇၼႆ ၵွပ်ႈပိူဝ်ႈဝႃႈ မၼ်းမီးတူဝ်ထူပ်းၼမ် မၼ်းၺႃးၵူၼ်းၼမ် လၢႆၸိူဝ်ႉလၢႆမဵဝ်းႁူႉ ၵူၼ်းပဵၼ်ၸိူဝ်ႉၸိူဝ်ႉၼႆႉ မၼ်းႁူႉၸႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ႁႃၵႂႃႇၵူႈၸိူဝ်ႉၵူႈလွင်ႈ ဢၼ်ၼႆႉ ပေႃးဢဝ်မႃးၶိုၼ်းပဵၼ်သင်ႇဝေႇၵတြႃးၼႆၵေႃႈ ႁဝ်းတေလႆႈႁၼ်ႁိုဝ်လႃႇ။ ဢေႃႈ ပေႃးႁူႉဝႃႈ ၵိူတ်ႇၶိုၼ်ႈမႃးၼႆၵေႃႈ တေတုၵ်ႉၶၼင်ႇၼႆၼေႃႈ။ ပေႃးႁူႉဝႃႈ ၵိူတ်ႇယဝ်ႉၼႆ ၵႄႇ ဢႃႇယုဢသၢၵ်ႈ ပၢၼ်မိူဝ်ႈပဵၼ်လုၵ်ႈဢွၼ်ႇ ပၢၼ်မိူဝ်ႈတိုၵ်ႉဢွၼ်ႇဢွၼ်ႇလႅင်လႅင် ပၢၼ်တိုၵ်ႉပဵၼ်လုၵ်ႈဢွၼ်ႇလႅၼ်ႈယူႇ ပၢၼ်တိုၵ်ႉပဵၼ်ဝၢဝ်ႇပဵၼ်သၢဝ် ပၢၼ်တိုၵ်ႉပဵၼ်ပေႃႈႁိူၼ်းမႄႈႁိူၼ်း တေႃႇထိုင်ပေႃးဢႃႇယုၵႄႇ မၼ်းၵေႃႈတုၵ်ႉၽဝဢၼ်လႂ်ဢၼ်ၼၼ်ႉၼင်ႇၵဝ်ႇ။ ၵေႃႈၼႆ ပေႃးထဝ်ႈပေႃးၵႄႇမႃးၼႆၵေႃႈ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ ၵဵဝ်ႈယၢပ်ႇ မိူၼ်ၵဝ်ႇ။ ၵိၼ်ယၢင်ႇၵႂႃႇဢိတ်းၼႆႉၵေႃႈ မီးၶီႈတိူဝ်ႈ မီးယၢင်ႇၵႂႃႇၶမ်ဝႆႉ၊ ပေႃးတိုၼ်းၵိၼ်ၵေႃႈ တိုၼ်းလူဝ်ႇထၢင်ႇ၊ တိုၼ်းၵိၼ်ၵေႃႈ တိုၼ်းလူဝ်ႇထၢင်ႇ။ ဢၼ်ၼႆႉ ၵွပ်ႈပိူဝ်ႈဢႃႇႁႃႇရမၼ်းယွႆႈလီ၊ မၼ်းမိူၼ်ၼင်ႇၶိူင်ႈၽဝ်မၼ်းၼႆႉ မၼ်းတၼ်းယဝ်ႉၼၼ်ႉၼႃႇ။ ပေႃးယၢင်ႇမၼ်းၶဝ်ႈၵႂႃႇၵႅၼ်ႇပူၼ်ႉတီႈၼႆႉၵေႃႈ မၼ်းတၼ်းယွႆႈ၊ ပေႃးမၼ်းတၼ်းယွႆႈၵေႃႈ မၼ်းသမ်ႉတီပွၵ်ႈၶိုၼ်း။ မၼ်းပဵၼ်ၸိူင်ႉၼၼ်၊ မၼ်းပဵၼ်ၶီႈၶေႃးၶီႈၶႃႈ ၶီႈမုၵ်ႈၶီႈသင်ၼႆႉ မၼ်းမႃးၸႅတ်ႈမႃးၸေး။ ဢၼ်ၼႆႉ ၼႂ်းဢၼ်တီႈၸရႃႇတုၵ်ႉၶၼၼ်ႉ ႁဝ်းဝူၼ်ႉတင်ႈတႄႇမိူဝ်ႈပဵၼ်လုၵ်ႈဢွၼ်ႇ ဢေႃႈ ပဵၼ်တၢၼ်ႇၼႆႉလီၵူဝ်ၼႃႇ။ ပေႃးၵဝ်ဢမ်ႇပႆႇယဝ်ႉ ဢမ်ႇပႆႇသုတ်းပႆႇသဵင်ႈတိူဝ်ႉၼႆၵေႃႈ သမ်ႉတေလႆႈမႃးပဵၼ်ၸိူင်ႉၼႆၵူၺ်းၼႆ။ လႄႈၵေႃႈၼႆ ပေႃးယႂ်ႇမႃးပဵၼ်ဝၢဝ်ႇပဵၼ်သၢဝ်ၼႆၵေႃႈ ဢၼ်ၼႆႉ ၽဝဢၼ်လႂ်ဢၼ်ၼၼ်ႉၵႃႈ ႁဝ်းလူဝ်ႇဝူၼ်ႉဝႃႈ ဢေႃႈ ပေႃးထဝ်ႈပေႃးၵႄႇမႃးၵေႃႈ ၵဝ်ၵေႃႈဢမ်ႇပူၼ်ႉၵဝ်၊ ၵဝ်ၵေႃႈတေထဝ်ႈတေၵႄႇဝၼ်းၼိုင်ႈ လုၵ်ႉယၢပ်ႇၼင်ႈယၢပ်ႇပႆယၢပ်ႇ။ ဢေႃႈ ပဵၼ်လီၵူဝ် လီဝိူဝ်ႇလီၸၢၼ်ႈ ဢမ်ႇၶႂ်ႈၵႄႇယဝ်ႉ။ ၵႄႇၼႆႉ ၸရႃႇၼႆႉ တုၵ်ႉၶတၢၼ်ႇၼႆႉ။ ပေႃးဢမ်ႇၶႂ်ႈၵႄႇယဝ်ႉၼႆ တေလႆႈႁဵတ်းႁိုဝ်လႃႇၼႆ တေလႆႈႁႃ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ။ မၼေႃးၵုသူဝ်ႇၵေႃႈ ဢၼ်တီႈႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ။ ၵေႃႈၼႆ ၽျႃႇထိပိတုၵ်ႉၶၼႆႉ ပဵၼ်ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇမၢၼ် တၢမ်းယႃႇတီႇဢုတု တီႈမၼ်းပဵၼ် မၼ်းလႅၵ်ႈလၢႆႈၵႂႃႇၼႆႉ ၵူၼ်းႁဝ်းၵေႃႈ မၼ်းၵေႃႈ ၵမ်းပဵၼ်ဝတ်း ၵမ်းပဵၼ်ဢႆ ၵမ်းပဵၼ်ၶႆႈ ၵမ်းယူႇလီ ၵမ်းပဵၼ်တႂ်ႈပဵၼ်ၼိူဝ် ဢၼ်ၼႆႉႁွင်ႉဝႃႈ ၽျႃႇထိပိတုၵ်ႉၶ ၼႂ်းတူဝ်ႁဝ်း။ ပေႃးႁဝ်းၵႂႃႇႁၼ်ၼႂ်းသီႇယုင်ႇၼႆႉၵေႃႈ မီးၸွတ်ႇမီးၸေး ယေႃးၵႃႇၼႆႉၵေႃႈ ၵမ်းၵွင်ႉပဵၼ်မဵဝ်း ပဵၼ်မဵဝ်း ပေႃးၸွတ်ႇၸေးသဵင်ႈမူတ်း။ ဢၼ်ၼၼ်ႉၼႃႇ ပေႃးႁဝ်းယၢမ်ႈႁၼ်မႃးတႂ်ႈတႃႁဝ်းၼႆႉ ဢမ်ႇဝႃႈတႆးၵေႃႉတႆးသဵဝ်ႇ ဢမ်ႇဝႃႈပီႈပီႈၼွင်ႉၼွင်ႉ ဢၼ်တီႈပိူၼ်ႈပဵၼ်ၸဵပ်း ပဵၼ်မႆႈ ပဵၼ်ၶႆႈ ပဵၼ်ၼၢဝ်ၼၼ်ႉ ၵႃႈၸူဝ်ႈမၼ်းတေတၢႆ မၼ်းၵေႃႈငၢႆႈငၢႆႈ ႁွင်ႉဢိုၵ်းဢိုၵ်းဢၵ်းဢၵ်း ႁွင်ႉႁႃပေႃႈႁႃမႄႈ။ မၼ်းၵေႃႈ ၽျႃႇထိဢၼ်ဝႃႈၼၼ်ႉ တုၵ်ႉၶ ပေႃးၼၼ်ၼႆၼေႃႈ။ ၵဝ်ၵေႃႈတေဢမ်ႇပူၼ်ႉၼင်ႇၵဝ်ႇ ၸိူင်ႉႁိုဝ်ၵေႃႈ တေလႆႈပဵၼ်ဝၼ်းၼိုင်ႈၸဝ်ႉၸဝ်ႉၼႆ။ ဢၼ်ၼႆႉ ႁဝ်းသမ်ႉၶိုၼ်းဢဝ် ၽျႃႇထိပိတုၵ်ႉၶၼၼ်ႉၼႆႉ မႃးၸႂ်ႉပဵၼ်ႁႅင်းသင်ႇဝေႇၵတြႃးႁဝ်းၵေႃႈလႆႈ။ ဢေႃႈ လီၵူဝ်ၼႃႇ။ ပေႃးႁူႉဝႃႈၵိူတ်ႇၵေႃႈ ႁူႉဝႃႈၵႄႇ၊ ပေႃးႁူႉဝႃႈၵႄႇၵေႃႈ တိုၼ်းႁူႉဝႃႈပဵၼ်ၸဵပ်း ပဵၼ်မႆႈ ပဵၼ်ၶႆႈ ပဵၼ်ၼၢဝ် ဢမ်ႇႁၢင်ႉ။ ၵဝ်ၵေႃႈ တၢင်းၼႃႈၼႆႉတႄႉ ဢမ်ႇလွတ်ႈဢႃႈ၊ ၵဝ်ၵေႃႈတေလႆႈပဵၼ်ၵေႃႉၼိုင်ႈယူႇယဝ်ႉ။ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ထႅင်ႈ ၸိူင်ႉၼင်ႇၼႆၼႆႉ ၵဝ်တေၶတ်းၸႂ်ႁႃ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ။ ဢၼ်ယွတ်ႈယွတ်ႈမၼ်းတႄႉ မၼေႃးၵုသူဝ်ႇၼၼ်ႉၼႃႇ ႁွင်ႉဝႃႈ ဝိပသ်သၼႃႇၺၢၼ်ႇ တႃႇတေဢွၵ်ႇပူၼ်ႉလႆႈ။ ဝၸီႇၵုသူဝ်ႇ ၵႃႇယၵုသူဝ်ႇတႄႉၵေႃႈ မၼ်းႁဵတ်းႁႂ်ႈဢသၢၵ်ႈယၢဝ်း ႁဵတ်းႁႂ်ႈၼၢၼ်းတၢႆၵေႃႈၼင်ႇၵဝ်ႇ။ ၵူၺ်းၵႃႈ မၼေႃးၵုသူဝ်ႇ ဢၼ်ဝႃႈၼၼ်ႉ ႁွင်ႉဝႃႈ ၸိတ်ႉတ ၸႂ်ဢတ်ႉတလူင်ၼႆႉ ပေႃးဢဝ်ၸႂ်ဢတ်ႉတလူင်ၼႆႉ ဢွၵ်ႇပွႆႇပႅတ်ႈယဝ်ႉၼႆၵေႃႈ မၼ်းမႃးၶိုၼ်းၼႃႇ။ ၸွင်ႇလီဝႃႈ တီႈၵေႇသုတ်းမၼ်း ႁဵတ်းလႆႈလႃးလႃးၼႆၵေႃႈ မၼေႃးၵုသူဝ်ႇ၊ ဢမ်ႇႁဵတ်းလႆႈလႃးလႃးၼႆၵေႃႈ တီႈၵေႇသုတ်းမၼ်းၼႆၵေႃႈ ဝၸီႇၵုသူဝ်ႇ ၵႃႇယၵုသူဝ်ႇ။ မၼ်းၵေႃႈ ပေႃးတိုၵ်းတိုၵ်းမၼ်းၼၼ်ႉၼႃႇ ပေႃးဝႃႈယင်းတိုၵ်ႉၵႂႃႇလႆႈပႆလႆႈမႃးလႆႈ လၵ်ႉၶၼႃႇတဵမ်ထူၼ်ႈယူႇတႄႉၵေႃႈ တေလႆႈဢဝ်မၼေႃးၵုသူဝ်ႇ။ ၵူၺ်းၵႃႈ တိုၵ်းတိုၵ်းမၼ်း မၼ်းဢမ်ႇလႃႈလႆႈ ဢမ်ႇၽႃႈလႆႈလႃးလႃးၼႆၵေႃႈ ၵေႃႈတေလႆႈပဵၼ် ဝၸီႇၵုသူဝ်ႇ ၵႃႇယၵုသူဝ်ႇ။ တီႈၵေႇသုတ်းမၼ်းၼႆၵေႃႈ မၼ်းတေဢမ်ႇပွၵ်ႈၶိုၼ်းၵႂႃႇပဵၼ်တီႈၸႃႉ ၵေႃႈယင်းတေလႆႈပဵၼ်ၵူၼ်းလီၽီလီ။ ပဵၼ်သၢင်ႈလီယူႇၼႆၼၼ်ႉၼႃႇ။ ပေႃးဝႃႈမၼ်းၼေႃးတႄႉၵေႃႈ မၼ်းၵေႃႈယဝ်ႉဢႃႈ မၼ်းၵေႃႈ မၼ်းပဵၼ်ယႃတီႈဢမ်ႇတၢႆဢႃႈလူး။ ဢၼ်ၼႆႉ ႁဝ်းႁၼ်ဢၼ်ၼႆႉ ၼႂ်းတူဝ်ႁဝ်းၵူႈၵေႃႉၵေႃႉ ႁဝ်းႁၼ်ပိူၼ်ႈၵေႃႈလီ ႁၼ်တူဝ်ႁဝ်းၵေႃႈလီ မၼ်းၵေႃႈတိုၼ်းတေလႆႈပဵၼ်ၸိူင်ႉၼႆၵူႈၵေႃႉ မၼ်းဢမ်ႇမီးဢၼ်တေဢမ်ႇပဵၼ်လႆႈၸိူင်ႉၼႆ။ ပေႃးၵိူတ်ႇမႃးပဵၼ်ၵူၼ်းၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပယႃႇထိပိတုၵ်ႉၶၼၼ်ႉ တိုၼ်းတေလႆႈပဵၼ်ယူႇဢမ်ႇႁၢင်ႉ။ ၵေႃႈၼႆ မရၼတုၵ်ႉၶၼႆႉ ၵူၼ်းတၢႆၼၼ်ႉၵေႃႈ ဢမ်ႇၸႂ်ႈဝႃႈ ယူႇယူႇလႄႈ ယုမ်ႉယုမ်ႉၶူဝ်ၶူဝ်တၢႆလူး။ မၼ်းတေတၢႆၵေႃႈ မၼ်းပေႃးၶၢၼ်ၸႂ်ဝႃႈတၢၼ်ႇၼႆႉ လုၵ်ႉၵေႃႈဢမ်ႇလႆႈ ၼင်ႈၵေႃႈဢမ်ႇလႆႈ ၽိုၼ်ႉၵေႃႈဢမ်ႇလႆႈ သမ်ႉပွၵ်ႈၶိုၼ်းပဵၼ်လုၵ်ႈဢွၼ်ႇၶိုၼ်းၼၼ်ႉၼႃႇ မိူၼ်ၼင်ႇလုၵ်ႈဢွၼ်ႇလႅင်မိူဝ်ႈၸဝ်ႉၼၼ်ႉၼႃႇ ၼွၼ်းငၢႆဝႆႉ ပေႃးပိူၼ်ႈမီးဢဝ်လုၵ်ႈဢဝ်လၢၼ်မႃးၽိုၼ်ႉပၼ်ၼႆၵေႃႈ မၢင်ပွၵ်ႈၼႆႉ ၼွၼ်းၼႆႉ ၵူၼ်ႈပေႃးလၢၼ်ႇၼႃႇ ၵူၼ်ႈပေႃးလၢၼ်ႇ ပေႃးဢွၵ်ႇၼွင်ၼႃႇ ပေႃးဢမ်ႇမီးၵူၼ်းလုမ်းလႃးၼႆႉ ပေႃးယဝ်ႉ လူဝ်ႇလႆႈၽိုၼ်ႉပၼ် လူဝ်ႇလႆႈယုၵ်ႉပၼ်ၼႆႉ မိူၼ်ၼင်ႇပွၵ်ႈၶိုၼ်းပဵၼ်လုၵ်ႈဢွၼ်ႇၶိုၼ်းၼၼ်ႉၼႃႇ။ မၼ်းၵေႃႈလီၵူဝ် လၢတ်ႈၵေႃႈဢမ်ႇလႆႈ ဢုပ်ႇၵေႃႈဢမ်ႇလႆႈ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈဝႃႈသင် တေႃႇထိုင်ပေႃး ဢႃႇယုဢသၢၵ်ႈသုတ်းသဵင်ႈၵႂႃႇ။ ဢၼ်ၼႆႉ ႁဝ်းၵေႃႈယၢမ်ႈႁၼ်မႃး ၵူႈၵေႃႉ။ ဢၼ်ၼႆႉ ပေႃးႁၼ်ၸိူင်ႉၼၼ်ယဝ်ႉၸိုင်ၼႆ ၵဝ်ၵေႃႈတေလႆႈပဵၼ်မိူၼ်ၼင်ႇၼႆ ဢမ်ႇႁၢင်ႉၼႂ်းတၢင်းၼႃႈၼႆႉ မရၼၼႆႉ ၽႂ်ၵေႃႈဢမ်ႇလွတ်ႈလႆႈ။ ဢေႃႈ လီၵူဝ်ၼႃႇ ၼင်ႇႁိုဝ်လႄႈမၼ်း တေဢမ်ႇတၼ်းၵဝ် ၵဝ်တေလႆႈတၼ်းမၼ်း တၢင်းတၢႆၼၼ်ႉ ၸင်ႇဝႃႈ ႁဝ်းတေလႆႈမႃးၽိုၵ်းတၢႆဝႆႉၵွၼ်ႇၼၼ်ႉၼႃႇ။ ပေႃးႁဝ်းတၢႆယဝ်ႉၼႆၵေႃႈလီယဝ်ႉ။ ပေႃးၽိုၵ်းတၢႆဝႆႉၵေႃႈ ႁဝ်းဢမ်ႇၵူဝ်။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆၵေႃႈ ႁဝ်းတေမီးတီႈပိုင်ႈဢိင်ယဝ်ႉ။ ၼႃႇ ယူႇလၢႆမိူဝ်ႈၶိင်ႇၶၢဝ်းယၢမ်းၼၼ်ႉမႃးၼႆၼၼ်ႉ မၼ်းလူဝ်ႇၼႃႇၼႃႇ တီႈပိုင်ႈဢိင်ၼၼ်ႉ မိူဝ်ႈမၼ်းပဵၼ်ၸိူင်ႉၼၼ်ၼႃႇ။ မိူၼ်ႁဝ်းမႃးၼင်ႈတြႃးၼၼ်ႉၼႃႇ မၼ်းမႃးၸဵပ်းမႃးၵူႈၸိူဝ်ႉၵူႈလွင်ႈ ပိုင်ႈဢိင်သင်ၵေႃႈဢမ်ႇလႆႈ။ မိူဝ်ႈၼၼ်ႉ ႁဝ်းတေလႆႈၽိုၵ်းယဝ်ႉၽိုၵ်းထႅင်ႈ ၽိုၵ်းယဝ်ႉၽိုၵ်းထႅင်ႈ ၽိုၵ်းယဝ်ႉၽိုၵ်းထႅင်ႈ တေႃႇထိုင်မိူၼ်ၼင်ႇၶမ်းၼၼ်ႉၼႃႇ ၼင်ႇႁိုဝ်မၼ်းတေၸႅတ်ႈၼႆၼၼ်ႉ တေလႆႈၽဝ် ၽဝ်ထႅင်ႈတိၵ်းတိၵ်း ႁွၼ်ႉၵိူဝ်ၵေႃႈလီၶႃႈၼၼ်ႉ ၶႅၼ်ႇၵိူဝ်ၵေႃႈလီၶႃႈၼၼ်ႉ သၽေႃးထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၼမ်ၵိူဝ်လီၶႃႈၼၼ်ႉ ႁႅင်းၵိူဝ်လီၶႃႈၼၼ်ႉ။ ပေႃးမၼ်းၽဝ်ပႅတ်ႈမူတ်းယဝ်ႉၼႆ မၼ်းလိူဝ်ၶမ်းမႃးလၢႆ။ ပေႃးၶမ်းၸႅတ်ႈၵေႃႈ မၼ်းတိုၼ်းၸႅတ်ႈ၊ ၽဝ်ၵိူဝ်ၵေႃႈ မၼ်းၵေႃႈဢမ်ႇၼႆယဝ်ႉဢႃႈ ၵမ်းၼႆႉ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ ႁဝ်းမႃးႁဵတ်းတြႃးၼႆႉ ပေႃးဝႃႈမၼ်းယင်းပႆႇၸႅတ်ႈတိူဝ်ႉၼႆၵေႃႈ မၼ်းတေၽဝ် ၽဝ်တေႃႇထိုင်မၼ်းပေႃးၸႅတ်ႈၼႃႇ။ မၢင်ပွၵ်ႈ ပိူၼ်ႈၵႆႉလေႃးလူး ဢဝ်တွင်းလေႃး ဢဝ်ငိုၼ်းလေႃး ၸိူင်ႉၼႆ မၼ်းၵေႃႈတေလႆႈၽဝ်ဢႃႈ ၽဝ်တင်းၼႆႉတီႈၼၼ်ႈၼႃႇ ၵႃႈၸူဝ်ႈႁႂ်ႈမၼ်းပေႃးပဵၼ်ၶမ်းၸႅတ်ႈၸႅတ်ႈၼၼ်ႉၼႃႇ။ ပေႃးပဵၼ်ၶမ်းၸႅတ်ႈယဝ်ႉၵေႃႈ ဝႆႉဝၢင်းသႂ်ႇလႆႈ။ မဵဝ်းဝႃႈၶမ်းၸႅတ်ႈၼၼ်ႉၼႆႉ မၼ်းၵႂႃႇယူႇတီႈလႂ်ၵေႃႈ မၼ်းဢမ်ႇႁၢႆၼၼ်ႉၼႃႇ မၼ်းၵေႃႈတိုၼ်းပဵၼ်ၶမ်းယူႇလၢႆလၢႆ။ ၵႃႈၶၼ်ၶမ်းၼႆႉ မၼ်းယႂ်ႇ မၼ်းဢမ်ႇယွမ်းၼၼ်ႉၼႃႇ။ ပေႃးမၼ်းၸႅတ်ႈၵေႃႈ မၼ်းတိုၼ်းၸႅတ်ႈ။ မဵဝ်းဢၼ်မၼ်းယွမ်းၵႂႃႇၼၼ်ႉ ၶွင်မၼ်းဢမ်ႇၸႅတ်ႈၼႆ မၼ်းယွမ်းၵူၺ်းၼင်ႇၵဝ်ႇ။ ပိူၼ်ႈလၵ်ႉသႂ်ႇဢၼ်ၸႅတ်ႈၼႆ မၼ်းယွမ်းၵူၺ်း။ ႁဝ်းတေလႆႈပွင်ႇၸႂ်ၸိူင်ႉၼႆ။ ၼႂ်းမရၼပိတုၵ်ႉၶၼၼ်ႉၵေႃႈ ဢမ်ႇပူၼ်ႉႁဝ်းသေၵေႃႉ တေလႆႈတၢႆမိူၼ်ၵၼ်ၵူႈၵေႃႉ။ ဢမ်ႇမီးၽႂ်ဢၼ်တေဢမ်ႇတၢႆလႆႈ။ ဢၼ်ၼႆႉ ပေႃးႁဝ်းဢဝ်တူဝ်ၼႆႉမႃးပဵၼ်သင်ႇဝေႇၵတြႃးၼႆၵေႃႈ တၢင်းႁၼ်ႁဝ်းၼႆႉၵေႃႈၸႂ်ႈဢေႃႈ။ ၵေႃႈၼႆ ဢၼ်ၶွင်တီႈဢၼ်ႁဝ်းဢမ်ႇၶႂ်ႈလႆႈသမ်ႉလႆႈ၊ ၶွင်တီႈဢၼ်ႁဝ်းဢမ်ႇၶႂ်ႈထူပ်း ဢမ်ႇၶႂ်ႈႁၼ်သမ်ႉႁၼ်ယူႇ လႆႈထူပ်းယူႇ။ မဵဝ်းဢၼ်ႁဝ်းၸိူၵ်ႈ ဢၼ်ႁဝ်းၶႂ်ႈလႆႈသမ်ႉဢမ်ႇလႆႈ သမ်ႉယူႇၵႆႁဝ်း။ ဢၼ်ၼႆႉၵေႃႈပဵၼ်တုၵ်ႉၶ။ ၵေႃႈတိုၼ်းတေလႆႈထူပ်းယူႇတိၵ်းတိၵ်းဢႃႈ။ ၵူၼ်းႁဝ်းၵူႈၵေႃႉၵေႃႉၼႆႉ မၼ်းၶႂ်ႈလီတၢၼ်ႇႁိုဝ်ၵေႃႈယဝ်ႉဢႃႈ မၼ်းၵေႃႈတိုၼ်းလူဝ်ႇလႆႈမီးၵူၼ်းႁၵ်ႉလႄႈၵူၼ်းၸင်းၼၼ်ႉၼႃႇ။ မၼ်းဢမ်ႇမီးၽႂ်ဢၼ်တေဢမ်ႇမီးလႆႈ ၵူၼ်းႁၵ်ႉလႄႈၵူၼ်းၸင်းၼၼ်ႉ။ လီတၢၼ်ႇႁိုဝ်ၵေႃႈယဝ်ႉ ဢမ်ႇလိူဝ်သေၽြႃးပဵၼ်ၸဝ်ႈႁဝ်းဢႃႈ ၵေႃႈယင်းမီးၵူၼ်းၸင်းယူႇ။ ၼႃႇ ယူႇလၢႆ မၼ်းပဵၼ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ပေႃးႁဝ်း ၵူၼ်းတီႈႁဝ်းဢမ်ႇၸိူၵ်ႈ ၵူၼ်းတီႈႁဝ်းၸင်း ၵူၼ်းတီႈပိူၼ်ႈဢမ်ႇၸိူၵ်ႈ ႁဝ်းဢမ်ႇၸိူၵ်ႈပိူၼ်ႈၼၼ်ႉၼႆႉ ႁဝ်းတေလႆႈဢဝ်မႃးၸႂ်ႉတိုဝ်းၵမ် ပဵၼ်တွၼ်ႈသွၼ်ၶွင်ႁဝ်းၼႆႉ ၼင်ႇႁိုဝ်လႄႈ ႁဝ်းတေမီးတၢင်းယိူၼ်ႉဢူတ်းၵၼ်ႈလႆႈ တေလႆႈဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဢႃႈ။ ၶွင်ဢီႈသင်ၵေႃႈယဝ်ႉ ပေႃးမၼ်းသႂ်ႇလူင်းမႃး ၶွင်လီ ၶွင်ၸႃႉ ၶွင်ဝူၺ်ႇ ၶွင်ႁၢင်ႈ ၼမ်ႉလၢႆး ၵမ်းၶီႈ ၵမ်းယဵဝ်ႈ ၵမ်းမဵဝ်း ၶွင်တီႈဢၼ်မၼ်းၼဝ်ႈ မၼ်းတူႇ ဝိုတ်ႉလူင်းၽႅၼ်ႇလိၼ်တိၵ်းတိၵ်းဢႃႈ ၽႅၼ်ႇလိၼ်ၵေႃႈဢမ်ႇယၢမ်ႈဝၢႆးၼင်ႇၵဝ်ႇ။ ဢၼ်လႂ်မႃးၵေႃႈ ႁပ်ႉဢဝ်တိၵ်းတိၵ်းၼၼ်ႉ။ ႁဝ်းတေလႆႈဝႆႉၸႂ်မိူၼ်ၼင်ႇ ၸႂ်ႁဝ်းၼႆႉ လႆႈၵႂၢင်ႈမိူၼ်ၼင်ႇၽႅၼ်ႇလိၼ်။ ၵၢၼ်ၼႆႉ ဢၼ်ႁဝ်းၵျၢင်ႉတိုဝ်းၵမ်တြႃးၼၼ်ႉ ႁဝ်းတေလႆႈမီးၸႂ်ၵႂၢင်ႈၵႂၢင်ႈၶႂၢင်ၶႂၢင်ၼႃႇ။ ယူႇလႂ်ႁဝ်းၵိူတ်ႇၵႂႃႇၼႂ်းၽဝၸၢတ်ႈပၢၼ်လႂ်ၼႆၵေႃႈ မၼ်းတိုၼ်းဢမ်ႇလွတ်ႈလႆႈ၊ ဢမ်ႇယဝ်ႉ ဢမ်ႇသုတ်း ဢမ်ႇၸဵင်ႇဢီႈပွၵ်ႈဢႃႈ၊ ဢမ်ႇယဝ်ႉ ဢမ်ႇသုတ်း ဢမ်ႇၸဵင်ႇဢီႈပွၵ်ႈဢႃႈ။ မၼ်းၵေႃႈထိုင်တီႈလႆႈထူပ်းယူႇတိၵ်းတိၵ်းဢႃႈ ဢၼ်တီႈဝႃႈ ႁၵ်ႉလႄႈဢမ်ႇလႆႈယူႇၸွမ်း၊ ၸင်းသမ်ႉလႆႈယူႇၸွမ်း၊ ၸိူၵ်ႈဢမ်ႇလႆႈယူႇၸွမ်း၊ ဢၼ်ဢမ်ႇၸိူၵ်ႈသမ်ႉလႆႈယူႇၸွမ်း ၼႆၼၼ်ႉ။ ဢၼ်ၼႆႉ လၢႆးတႅပ်းတတ်းမၼ်း ႁဝ်းၵေႃႈတိုၼ်းတေပဵၼ်ယူႇတီႈလဵဝ်။ ပေႃးမၼ်းပူၼ်ႉ မၼ်းပေႉမၼ်းလႆႈၼႆၵေႃႈ မၼ်းတေၵၢၼ်ႉမၼ်းတိၵ်းတိၵ်းၼၼ်ႉ။ ယူႇတီႈလႂ်ၵေႃႈ မၼ်းၵေႃႈတေထူပ်းယူႇတိၵ်းတိၵ်းဢႃႈ။ ပေႃးဢၵျွင်းႁဝ်းႁဵတ်းဝႆႉၼၼ်ႉ မၼ်းဢမ်ႇပူၼ်ႉ မၼ်းတိုၼ်းတေယၢဝ်းတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးႁဝ်းပေႉယဝ်ႉၼႆ တီႈၼိုင်ႈၼႆႉ ႁဝ်းတေပေႉတိၵ်းတိၵ်းဢႃႈ။ ပေႃးႁဝ်းပေႉတူဝ် ပေႉၸႂ် ပေႉတီႈႁဝ်းၼႆၵေႃႈ ႁဝ်းၵေႃႈတေပေႉယူႇတိၵ်းတိၵ်း။ ပေႃးႁဝ်းၵၢၼ်ႉယဝ်ႉၼႆ ႁဝ်းတေၵၢၼ်ႉတိၵ်းတိၵ်းဢႃႈ။ ဢၼ်ၼႆႉ ၼႂ်းတုၵ်ႉၶသဵတ်ႈၸႃႇၼၼ်ႉၼႆႉ ႁဝ်းသမ်ႉပွၵ်ႈဢဝ်ၶိုၼ်းပဵၼ်သင်ႇဝေႇၵတြႃးႁဝ်းၵေႃႈလႆႈ။ ၵမ်းၼႆႉ ၼႂ်းသမုတယသဵတ်ႈၸႃႇ ငဝ်ႈႁၢၵ်ႈ တီႈႁဵတ်းႁႂ်ႈမၼ်းပဵၼ်တုၵ်ႉၶသဵတ်ႈၸႃႇ တီႈဝႃႈ ၵိူတ်ႇၵႄႇၸဵပ်းတၢႆၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ လေႃးၽ ႁွင်ႉဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇ လေႃးၽ ၶႂ်ႈလႆႈ လႆႈယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ။ မိူၼ်ၼင်ႇသဵင်လႆႈယိၼ်းသဵင်လီၼႆၵေႃႈ ၶႂ်ႈယိၼ်းသဵင်လီယူႇတိၵ်းတိၵ်း။ မၢၵ်ႇတႃတီႈတူၺ်းၵႂႃႇႁၼ်ဢၼ်ႁၢင်ႈလီၼႆၵေႃႈ ၶႂ်ႈလႆႈဢၼ်ႁၢင်ႈလီယူႇတိၵ်းတိၵ်း။ ဢၢႆတီႈၼႂ်းၼူမ်ဢႃႈ မၼ်းႁွမ်ၼႃႇၼႆၵေႃႈ သမ်ႉၸိူၵ်ႈဢၼ်ႁွမ်ၼၼ်ႉယူႇတိၵ်းတိၵ်း။ ဢရသႃႇတီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆၵေႃႈ ဢၼ်ၵဝ်ၸိူၵ်ႈၶႂ်ႈၵိၼ်တိၵ်းတိၵ်း။ တူဝ်တီႈဢၼ်ႁဝ်းလႆႈတုမ်ႉတိူဝ်ႉယူႇၼၼ်ႉၼႆသင်၊ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉ တီႈႁဝ်းလႆႈၼုင်ႈဝႆႉယူႇၼၼ်ႉၼႆသင်ၼႆႉ ၸိူၵ်ႈၼုင်ႈၼႃႇ ၸိူၵ်ႈတိူဝ်ႉၼႃႇၼႆၵေႃႈ ၶႂ်ႈတိူဝ်ႉၶႂ်ႈၼုင်ႈယူႇတိၵ်းတိၵ်း။ သမ်ႉၸိူၵ်ႈၼႃႇ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ ဢမ်ႇမေႃတၢႆ ဢမ်ႇမေႃၼၢႆႇ ၼႆႉ ႁဝ်းဝႃႈ ၼႂ်းဝတ်ႉတသင်ႇသႃႇရၼၼ်ႉ ဢၼ်ၼႆႉ မၼ်းပဵၼ်ငဝ်ႈလူင်ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းမႃးဝူၼ်ႉတူၺ်းလီလီၼႆႉ ဢၼ်ၼႆႉ မၼ်းမီးၶေႃႈထၢမ်ဝႆႉ တီႈၶုၼ်ဢိၼ်း မႃးထၢမ်ၽြႃးပဵၼ်ၸဝ်ႈ။ ဢေႃႈ ဝႆႈသႃၽြႃးပဵၼ်ၸဝ်ႈၶႃႈ၊ ၵွပ်ႈပိူဝ်ႈသင်လႄႈ ၵူၼ်းႁဝ်းၼႆႉ မီးဢီႈသင်ႁပ်ႉတပ်ႉဝႆႉလႃႇၼႆ ပေႃးဢမ်ႇဢွၵ်ႇမူၼ်ႉပူၼ်ႉလွတ်ႈ ႁဵတ်းႁႂ်ႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ၶႂ်ႈပဵၼ်သင်ၵေႃႈပဵၼ်၊ ယူႇလီလီ ပဵၼ်ၼၢင်းၽီယူႇလီလီ ယူႇယူႇၵိူတ်ႇသမ်ႉမႃးတူၵ်း တၢႆသမ်ႉၵႂႃႇတူၵ်းယူႇၼႂ်းဢပၢႆႇသီႇၽုမ်ႇမီးၼႆႉ ၵွပ်ႈပိူဝ်ႈသင်ၶႃႈ ပုတ်ႉထၶမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၵွပ်ႈပိူဝ်ႈတၼ်ႇႁႃႇ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇ ၵႂၢမ်းၶႂ်ႈလႆႈၶႂ်ႈပဵၼ် ၶႂ်ႈမီးၼႆႉ ဢၼ်ၼၼ်ႉၼႃႇ ႁဝ်းမႃးဝူၼ်ႉတူၺ်းၵေႃႈ တီႈဢၼ်ႁဝ်းပၢႆႈယူႇ တီႈဢၼ်ႁဝ်းသွၵ်ႈႁႃယူႇ တီႈယူႇ တီႈမူၼ်ႈ တီႈပျေႃႇ တီႈသိူဝ်း ႁႃလဵင်ႉတွင်ႉ ႁႃလဵင်ႉသႆႈ ၼင်ႇႁိုဝ်လႄႈတေလႆႈၵိၼ်ဢိမ်ႇ ၼင်ႇႁိုဝ်လႄႈတေလႆႈၼုင်ႈဢၼ်လီ ၸႂ်ႉဢၼ်လီ ယူႇဢၼ်လီ ၼင်ႇတူဝ်ၸဝ်ႈၵဝ်ႇဢမ်ႇၵႃးၼႆႉ ႁႂ်ႈပႃးလုၵ်ႈပႃးလၢၼ် ပႃးပီႈပႃးၼွင်ႉ ပႃးၸိူဝ်းပႃးၶိူဝ်းၼႆႉ ၵႂႃႇပေႃးၸွတ်ႇပေႃးၸေးမူတ်းဢႃႈ။ ဢၼ်ၼႆႉၵေႃႈ ပိူဝ်ႈသင်ၼႃႇ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ၶႂ်ႈပျေႃႇ။ ပေႃးဝႃႈၶႂ်ႈပျေႃႇၼႆၵေႃႈ ၵၢၼ်ၽိတ်းဢမ်ႇႁူႉ ၵၢၼ်ၽိတ်းဢမ်ႇႁူႉၼႆႉ မၼ်းၵေႃႈႁဵတ်းၵႂႃႇတိၵ်းတိၵ်းၼၼ်ႉၼႃႇ။ ၵူၼ်းပေႃးႁဵတ်းမၼ်းယူဝ်းယူဝ်းၼႆႉ မၼ်းဢမ်ႇသူႈမီးလူး မၼ်းဢမ်ႇသူႈရူၺ်းဝႆး မၼ်းဢမ်ႇသူႈမီးငိုၼ်းၼမ်။ ပေႃးဝႃႈမၼ်းယူဝ်း ယူဝ်းၽွင်ႈ ဢမ်ႇယူဝ်းၽွင်ႈၼႆႉ မၼ်းၸင်ႇတေတေႃႇတႄႉၶႅၼ်းၼၼ်ႉၼႃႇ။ ဢၼ်ၼႆႉ ၵွပ်ႈပိူဝ်ႈတၼ်ႇႁႃႇ တၼ်ႇႁႃႇတူဝ်ၼႆႉ ၵႂၢမ်းယၢၵ်ႇ တွၼ်ႈၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ လွင်ႈငိုၼ်းလွင်ႈၶမ်းမႃးၼႆႉ ႁဵတ်းမႃးလူၺ်ႈ ဢမ်ႇမေႃၵႂႃႇပႅတ်ႉၵႂႃႇလႅၼ်ပိူၼ်ႈ လႆႈမႃးလူၺ်ႈတူဝ်ၸႂ်ၸဝ်ႈၵဝ်ႇတႄႉတႄႉ ဢမ်ႇႁဵတ်းၵၢၼ်ဢၵုသူဝ်ႇသင် မၼ်းၵေႃႈ ၽြႃးပဵၼ်ၸဝ်ႈၵေႃႈ ယင်းဢမ်ႇလွတ်ႈလႆႈ မိူဝ်ႈပၢၼ်ၸဝ်ႈသၢင်ႈပႃႇရမီႇၼၼ်ႉ ဢၼ်ႁဝ်းႁႃးၶႅၼ်းႁၢႆႉ ၶႅၼ်းလေႃးလႄးၼႃႇ။ ဢၼ်ၼႆႉ ၵွပ်ႈပိူဝ်ႈတၼ်ႇႁႃႇ တၼ်ႇႁႃႇ ၵေႃႈႁွင်ႉဝႃႈ လေႃးၽ ၵႂၢမ်းယၢၵ်ႇ ယၢၵ်ႇယဝ်ႉ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ။ ဢၼ်ၼႆႉ မၼ်းပဵၼ်တူဝ်သမုတယသဵတ်ႈၸႃႇ တီႈဢၼ်ႁဝ်းထွမ်ႇလႆႈ တၢင်းၼွၵ်ႈလီလီ။ ၵမ်းၼႆႉ တုၵ်ႉၶသဵတ်ႈၸႃႇ တၢင်းၼႂ်းလူးၼႆႉ မိူၼ်ၼင်ႇႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ပေႃးႁဝ်းႁႃယဝ်ႉၼႆ ႁဝ်းတေလႆႈႁၼ်။ မၼ်းၼင်ႈၼူၵ်ႇၼူၵ်ႇၼႃၼႃ ၼင်ႈပဵၼ် 1 ၼႃႇရီႇ 2 ၼႃႇရီႇ 3 ၼႃႇရီႇ 4 ၼႃႇရီႇၼၼ်ႉၵေႃႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈလူဝ်ႇႁၼ်။ လူဝ်ႇႁၼ်သင်ၼႆ လူဝ်ႇႁၼ်တုၵ်ႉၶသဵတ်ႈၸႃႇ။ ၵွပ်ႈပိူဝ်ႈဝႃႈ မိူဝ်ႈမၼ်းဢမ်ႇပႆႇၼင်ႈၼႆႉ မၼ်းဢမ်ႇႁၼ်ၼၼ်ႉၼႃႇ။ ၵမ်းပေႃးဢုပ်ႇဢေႃႈ ပေႃးၵိၼ်ဢေႃႈ ၵမ်းပေႃးၼိုင်ဢေႃႈ ၵမ်းပေႃးတူင်ႉဢေႃႈ ၵမ်းပေႃးၼင်ႈၵမ်းၼိုင်ႈဢေႃႈ ယၢင်ႈၵႂႃႇ ပႆၵႂႃႇ ၵမ်းပေႃးယူႇယူႇၵေႃႈ ၽိုၼ်ႉၵႂႃႇ။ မၼ်းၶၢႆႉယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၶၢႆႉယူႇတိၵ်းတိၵ်း မၼ်းဢမ်ႇႁၼ်တႄႉတႄႉၼၼ်ႉဢေႃႈ။ ပေႃးၵူၼ်ႉမႃးၵေႃႈ လိုဝ်ႈဢေႃႈ။ ပေႃးယၢင်ႈယၢင်ႈၵေႃႈ ပေႃးၵူၼ်ႉၶိုၼ်းၵေႃႈ သမ်ႉၼင်ႈၼႄႇ။ ပေႃးၼင်ႈၼင်ႈၵေႃႈ သမ်ႉၶိုၼ်းပၼ်မၼ်း သၢႆႇပၼ်မၼ်း ယိုတ်ႈပၼ်မၼ်းၼႄႇ။ ၼႆႉ ဢၼ်ၼႆႉ ၶွင်ဝႃႈ ႁဝ်းပၢႆႈမၼ်းသေႇသေႇၼၼ်ႉၼႃႇ။ ယူႇလႂ်မၼ်းႁၼ်လႆႈတႄႉတႄႉ။ ၸွင်ႇတေဝႃႈ ၼင်ႇႁိုဝ်လႄႈ သမ်ႉတေႁၼ်လႆႈ တေလႆႈယုမ်ႇလႆႈတႄႉတႄႉၼၼ်ႉၼႆႉ ႁဝ်းတေလႆႈမႃးႁႃ။ ပေႃးႁဝ်းႁႃယဝ်ႉၼႆ ႁဝ်းတေလႆႈႁၼ်ၼၼ်ႉၼႃႇ။ တေလႆႈႁၼ်သင်ၼႆ တေလႆႈႁၼ်သဵတ်ႈၸႃႇ ႁၼ်ဝႃႈ ႁၼ်တုၵ်ႉၶသဵတ်ႈၸႃႇ တီႈမၼ်းၵိူတ်ႇၶိုၼ်ႈတီႈၼႂ်းတူဝ်ရုပ်ႈၶၼ်ႇထႃႇ ႁွင်ႉဝႃႈ ၸိၵ်းႁူဝ်တေႃႇပၢႆတိၼ်။ ပဵၼ်သင်လႃႇ ၸဵပ်း။ ၸဵပ်းၼၼ်ႉၼႃႇ ပဵၼ်တုၵ်ႉၶသဵတ်ႈၸႃႇ။ ၵူၺ်းၵႃႈ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်း ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ပေႃးဝႃႈ ၼႂ်းတူဝ်ပရမတ်ႉၶဝ်ႈၵႂႃႇၼႆႉ မၼ်းတေလႆႈႁၼ်ၼၼ်ႉၼႃႇ။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း။ ၵွပ်ႈပိူဝ်ႈသင်ၼႆ ၸဵပ်းၼႆႉ မၼ်းဢမ်ႇမီးဢၼ်လဵဝ်ဢႃႈ။ မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ဢၼ်ၼႆႉ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်း ဢၼ်ၼိုင်ႈယဝ်ႉဢၼ်ၼိုင်ႈ ၵမ်းၵေႃႈထၢတ်ႈလူမ်း ၵမ်းၵေႃႈထၢတ်ႈၾႆးၼႆႉ မၢင်ပွၵ်ႈၸဵပ်း ၸဵပ်းၵႅၼ်ႇၵႅၼ်ႇ တူင်ႉတူင်ႉ တွတ်ႇတွတ်ႇ ၼဵတ်း ပေႃးသၢၼ်ႇၵႂႃႇတင်းမူတ်း ၵမ်းၶူမ်းၶူမ်းတႆႇတႆႇ ဢၼ်ၼႆႉပဵၼ်ထၢတ်ႈလူမ်း။ ၵမ်းပေႃးယူႇယူႇႁွၼ်ႉ ၵမ်းပေႃးယူႇယူႇၵတ်း ၵမ်းပေႃးယူႇယူႇမႆႈလိူတ်ႇဝႆႉ မိူၼ်ၼင်ႇၵူၼ်းယူႇလီ ၵမ်းပေႃးယဝ်ႉပေႃးသၼ်ႇ ၶႂ်ႈၵတ်းသၼ်ႇဝႆႉ ဢၼ်ၼႆႉႁွင်ႉဝႃႈပဵၼ်ထၢတ်ႈၾႆး။ ၵမ်းပေႃးဢသင်ၼၵ်းၼိူဝ်ႉၼၵ်းတူဝ်ၵႂႃႇမူတ်းၼႆႉ ပေႃးၼၵ်းၼိူဝ်ႉၼၵ်းတူဝ်ႁၢႆၵႂႃႇယဝ်ႉၼႆႉ သမ်ႉဝဝ်ပႅတ်ႈ။ ၵမ်းပေႃးဝဝ်ယဝ်ႉၼႆႉ သမ်ႉၶႅင်မႃးၼႆႉ ပေႃးၶႅင်ယဝ်ႉ သမ်ႉဢူၼ်ႈၵႂႃႇၼႆႉ ဢၼ်ၼႆႉပဵၼ်သၽေႃးထၢတ်ႈလိၼ်။ ထၢတ်ႈၼမ်ႉၼႆႉ မၼ်းလိုၵ်ႉလမ်ၶမ်ႇၽီႇၼႃႇ။ တႃႇႁဝ်းတေႁူႉႁၼ်ၸွမ်း ႁၼ်လီလီၼႆႉ ဢမ်ႇႁၼ်။ ထၢတ်ႈၼမ်ႉၼႆႉ ႁွင်ႉဝႃႈ ပဵၼ်လူႉၼႆႉ ၸိုမ်းယွတ်ႇ ၸပ်းယၢႆႈ ၸူႉတုမ် ဢၼ်ၼႆႉပဵၼ်ထၢတ်ႈၼမ်ႉသဵင်ႈသဵင်ႈ။ မၼ်းၸူႉတုမ် ယဝ်ႉၵေႃႈၸပ်းယၢႆႈ ၸိုမ်း ယဝ်ႉၵေႃႈယွတ်ႇ ယဝ်ႉၵေႃႈပဵၼ်လူႉ။ ဢၼ်ၼႆႉမၼ်းပဵၼ်သၽေႃးထၢတ်ႈၼမ်ႉ။ မၼ်းပဵၼ်သၽေႃးထၢတ်ႈၼမ်ႉ တီႈတႄႉတႄႉမၼ်းၵေႃႈ ၼႂ်းတူဝ်ရုပ်ႈၶၼ်ႇထႃႇၶွင်ႁဝ်းၼၼ်ႉၼႆႉ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်းၼင်ႇၵဝ်ႇ။ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၼႆႉႁွင်ႉဝႃႈပဵၼ်တူဝ်တုၵ်ႉၶသဵတ်ႈၸႃႇ။ တုၵ်ႉၶသဵတ်ႈၸႃႇ တီႈဢၼ်ႁဝ်းႁၼ်လႆႈတႄႉ တီႈဢၼ်ႁဝ်းၼင်ႈလပ်းတႃႁၼ်ၼႃႇ။ ဢၼ်ၼႆႉ ၵူၺ်းၵႃႈႁၼ်လႆႈတႄႉၼႆၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်တူဝ်ၵဝ်ၼၼ်ႉ ႁဝ်းတေလႆႈႁူႉႁၼ်ထိုင်ဝႃႈ မၼ်းပဵၼ်ၵၢၼ်မၼ်း၊ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်သိုပ်ႇပဵၼ်သိုပ်ႇလူႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ။ ဢၼ်ၼႆႉႁွင်ႉဝႃႈ တူဝ်ရုပ်ႈထၢတ်ႈ၊ ႁွင်ႉဝႃႈ တူဝ်တုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉ။ ၵူၺ်းၵႃႈ မၼ်းမီးတႄႉသေတႃႉၼႆၵေႃႈ မၼ်းၵေႃႈပဵၼ်ၵၢၼ်မၼ်းၵူၺ်းၼင်ႇၵဝ်ႇ။ ႁဝ်းဢမ်ႇတူၺ်းၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇ။ ႁဝ်းၵေႃႈသင်ႇဢမ်ႇလႆႈ ႁဝ်းၵေႃႈၸီႉဢမ်ႇလႆႈ မၼ်းၵေႃႈဢမ်ႇၽွင်းငမ်းလႆႈ။ ၼႆႉႁွင်ႉဝႃႈ တူဝ်တုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉ။ ၵမ်းၼႆႉ ဢၼ်ႁဝ်းထုၵ်ႇလီႁူႉၼၼ်ႉၼႆႉ ႁွင်ႉဝႃႈ သမုတယသဵတ်ႈၸႃႇ ငဝ်ႈမၼ်းတႄႉတႄႉပဵၼ်ႁိုဝ်ၼႆ ၵွပ်ႈပိူဝ်ႈသင်လႄႈ မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ။ ၼင်ႇႁိုဝ်လႄႈ မၼ်းတေဢမ်ႇၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ၊ ၼင်ႇႁိုဝ်လႄႈ မၼ်းတေဢမ်ႇလိူဝ်ဢူၵ်းလိူဝ်ၸႂ် ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ၊ ၼင်ႇႁိုဝ်လႄႈ မၼ်းတေဢမ်ႇၸဵပ်းဢမ်ႇၵႅၼ်ႇၼၼ်ႉၼႆ ႁဝ်းတေလႆႈသၢဝ်ႁႃငဝ်ႈမၼ်း။ ငဝ်ႈမၼ်းလုၵ်ႉတီႈလႂ်မႃး၊ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလုၵ်ႉတီႈလႂ်မႃး၊ တူၺ်းၶဝ်ႈၵႂႃႇလီလီၼႆ။ ပေႃးဝႃႈၼႂ်းပႃႇလိၼႆႉ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ၊ ပေႃးဝႃႈၵႂၢမ်းတႆးႁဝ်းၼႆႉၵေႃႈ ႁွင်ႉဝႃႈ ၸႂ်ႁူႉ၊ ၸႂ်ႁူႉ မၼေႃးဝိၺ်ႇၺၢၼ်ႇ တူၺ်းၶဝ်ႈၵႂႃႇ။ ဢေႃႈ ဢၼ်တီႈႁူႉ ဢၼ်တီႈႁၼ်ဝႃႈ မၼ်းပဵၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ မၼ်းဢမ်ႇမီးႁူဝ် မၼ်းဢမ်ႇမီးၶႃ မၼ်းဢမ်ႇမီးမိုဝ်း မၼ်းဢမ်ႇမီးတူဝ် မၼ်းမီးတီႈၸႂ်ဢၼ်ႁူႉ။ ဢေႃႈ ၼၢမ်ႇထၢတ်ႈၼႆႉ ႁွင်ႉဝႃႈ ဢေႃႈ မၼ်းၵေႃႈပဵၼ်သၽေႃးထၢတ်ႈ လိၼ် ၼမ်ႉ လူမ်း ၾႆးၵူၺ်းၼႆႉ မၼ်းဢုပ်ႉပိူင်ႇလႆႈၼႆႉ။ ၵေႃႈလႆႈ ပေႃးဝႃႈမၼ်းမီးၶေႃႈထၢမ်မႃး ၵွပ်ႈပိူဝ်ႈသင်သမ်ႉဝႃႈ မၼ်းဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတိၼ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးတႄႉ မၼ်းပဵၼ်သၽေႃးထၢတ်ႈ လိၼ် ၼမ်ႉ လူမ်း ၾႆး တီႈဢၼ်ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇၵူၺ်းၼင်ႇၵဝ်ႇ။ ဢၼ်ၼႆႉ ပေႃးႁဝ်းႁူႉဝႃႈ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးယဝ်ႉၼႆ မၼ်းတေဢမ်ႇဝူၼ်ႉဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတိၼ်ၼၼ်ႉၼႃႇ။ ပေႃးဝႃႈမၼ်းဝူၼ်ႉဝႃႈ မီးၶႃ မီးႁူဝ် မီးမိုဝ်း မီးတိၼ်ၼႆၵေႃႈ မၼ်းတေၶႂ်ႈၽိူၼ်ႉ တေၶႂ်ႈၶၢႆႉ မၼ်းတေပဵၼ်မိတ်ႉသႃႇတိတ်ႉထိပႅတ်ႈ။ မၼ်းတေ ၼင်ႇႁိုဝ်လႄႈ မၼ်းတေပဵၼ်သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ ႁၼ်ဝႃႈမၼ်းပဵၼ်သၽေႃးထၢတ်ႈ လိၼ် ၼမ်ႉ လူမ်း ၾႆး။ ဢၼ်တီႈၵႂႃႇႁူႉတႄႉတႄႉၼႆႉ မၼ်းပဵၼ်ၸႂ်ၵူၺ်းၼႆႉ မၼ်းဢမ်ႇၸႂ်ႈဝႃႈမီးတႄႉ။ ဢၼ်ၼႆႉပွင်ႇဝႃႈ ဢၼ်တီႈႁဝ်းႁူႉႁၼ်ၸိူင်ႉၼၼ်ယဝ်ႉၼႆႉ ႁဝ်းႁူႉၸၵ်းငဝ်ႈမၼ်းယဝ်ႉၼႆႉ ၼႆႉႁွင်ႉဝႃႈ ပဵၼ်သမုတယသဵတ်ႈၸႃႇ၊ ပဵၼ်သမုတယသဵတ်ႈၸႃႇ ပဵၼ်ငဝ်ႈဢၵျွင်းတုၵ်ႉၶ။ ဢၼ်ၼႆႉ လႆႈၸၢင်ႈတိုဝ်းၵမ်ပတိပတ်ႉၵႂႃႇ ပုၼ်ႈတႃႇပတိပတ်ႉ ပုၼ်ႈတႃႇဢၼ်ႁဝ်းႁဵတ်းၵၢၼ်မၼ်းတႄႉတႄႉ ႁဝ်းတေလႆႈပွင်ႇၸႂ်ၸိူင်ႉၼၼ်။ ပေႃးႁဝ်းပွင်ႇၸႂ်ၸိူင်ႉၼၼ်ၼႆ မၼ်းၸင်ႇတေပဵၼ်သမ်ႇမႃႇတိတ်ႉထိတဵမ်။ ၵွပ်ႈပိူဝ်ႈဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတိၼ်တႄႉ မၼ်းပဵၼ်သၽေႃးထၢတ်ႈ လိၼ် ၼမ်ႉ လူမ်း ၾႆး။ တုၵ်ႉၶ ဢၼ်ၸဵပ်းၼၼ်ႉ မၼ်းပဵၼ်ရုပ်ႈထၢတ်ႈ၊ ဢၼ်ႁူႉၸဵပ်းၼၼ်ႉ ပဵၼ်ၼၢမ်ႇထၢတ်ႈ။ ဢၼ်ႁူႉတႄႉတႄႉၼႆႉ မၼ်းမီးတီႈႁူဝ် တီႈၶႃ တီႈမိုဝ်းၼႆႉ မၼ်းမီးတီႈၸႂ်ဢၼ်ႁူႉၵူၺ်းၼႆႉ။ ၼႆႉၸင်ႇတေႁွင်ႉဝႃႈ ပဵၼ်သမ်ႇမႃႇတိတ်ႉထိ။ ၵေႃႈၼႂ်းသမ်ႇမႃႇသင်ႇၵပ်ႉပၼႆႉ ယွမ်းႁပ်ႉတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ။ တုၵ်ႉၶၼႆႉ မၼ်းသမ်ႉၵိူတ်ႇၶိုၼ်ႈမႃးတီႈလႂ်လႃႇ။ မၼ်းၵိူတ်ႇၶိုၼ်ႈမႃးတီႈ ၵွပ်ႈပိူဝ်ႈဝႃႈ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ တူဝ်တုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇၼၼ်ႉ မၼ်းပဵၼ်ငဝ်ႈမၼ်းၼႆႉ။ တူဝ်ၼၼ်ႉ မၼ်းဢမ်ႇမၼ်ႈၵိုမ်း မၼ်းလႅၵ်ႈလၢႆႈၶၢႆႉယူႇလႄႈ ၸႂ်ၼၼ်ႉ မၼ်းဢမ်ႇမၼ်ႈၵိုမ်းၼႆႉ မၼ်းလႅၵ်ႈလၢႆႈၶၢႆႉယူႇလႄႈ ၵွပ်ႈပိူဝ်ႈဝႃႈ တူဝ်ၸႂ်ၼၼ်ႉ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉယူႇလႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ ဢၼ်ၼႆႉ ႁႂ်ႈႁဝ်းယွမ်းႁပ်ႉတုၵ်ႉၶဝႃႈ မီးတႄႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ တုၵ်ႉၶၼၼ်ႉ မီးတႄႉ။ ၸႂ်ဢဝ်တူဝ်ၼႆႉ ဢမ်ႇမၼ်ႈၵိုမ်း၊ ၸႂ်ဢဝ်ၸႂ် ဢမ်ႇမၼ်ႈၵိုမ်း၊ မၼ်းၵႂႃႇႁၼ်တူဝ် မၼ်းလႅၵ်ႈလၢႆႈပိၼ်ႇပုၼ်ႇ မၼ်းလႅၵ်ႈလၢႆႈၶၢႆႉယူႇ၊ မၼ်းၵႂႃႇႁၼ်ၸႂ် မၼ်းလႅၵ်ႈလၢႆႈၶၢႆႉယူႇ။ ၵွပ်ႈပိူဝ်ႈဝႃႈ မၼ်းၵႂႃႇႁၼ်တူဝ်ႁၼ်ၸႂ် လႅၵ်ႈလၢႆႈၶၢႆႉယူႇလႄႈ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸင်ႇလႆႈႁွင်ႉဝႃႈ တုၵ်ႉၶၼၼ်ႉ ၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ။ တုၵ်ႉၶၼၼ်ႉ မၼ်းပဵၼ်ၽွၼ်း ပဵၼ်ဢၵျူဝ်းမၼ်းၵူၺ်းၼင်ႇၵဝ်ႇ၊ မၼ်းဢမ်ႇၸႂ်ႈပဵၼ်ဢၵျွင်းမၼ်းၼေႃႈ၊ မၼ်းဢမ်ႇၸႂ်ႈပဵၼ်ငဝ်ႈမၼ်းၼေႃႈ။ ၼၼ်ႉၸင်ႇလႆႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ပေႃးဝႃႈ တုၵ်ႉၶဢမ်ႇမၼ်ႈၵိုမ်းၼႆ တေလႆႈႁဵတ်းႁိုဝ်လႃႇ။ ဢေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆ။ ဢၼ်ၼႆႉ ႁဝ်းယွမ်းႁပ်ႉတုၵ်ႉၶ ႁဝ်းၵေႃႈဝၢင်းပဵၼ်ဢၼတ်ႉတၼၼ်ႉၼႆ။ တီႈဢၼ်ႁဝ်းယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတၼၼ်ႉ ၼၼ်ႉပဵၼ်မၵ်ႉၵသဵတ်ႈၸႃႇ ပဵၼ်သဵၼ်ႈတၢင်းသၢႆတၢင်း တႃႇတေၶဝ်ႈၵႂႃႇၸူးမၵ်ႉ။ ၵူၺ်းၵႃႈ ဢၼ်လိုၵ်ႉလိုၵ်ႉလမ်ႇလမ်ႇ ဢၼ်ယူႇတၢင်းလင်ၶဝ်တႄႉတႄႉၼၼ်ႉၼႆႉ ပဵၼ်ဢတ်ႉတ။ ဢၼ်ၼႆႉ ႁဝ်းပွင်ႇၸႂ်ဝႆႉဝႃႈ မိူၼ်ႁဝ်းသူႈတြႃးၼၼ်ႉၼႆႉ ပေႃးဝႃႈမၼ်းသင်ႇဝႃႈ ႁဝ်းမီးႁူဝ် မီးၶႃ မီးမိုဝ်း မီးတိၼ် မၼ်းတေၵဝ်းႁဝ်းတိၵ်းတိၵ်းၼႃႇ။ ႁူဝ်မိူဝ်းၸဵပ်း မိုဝ်းမိူဝ်းၸဵပ်း ၶႃမိူဝ်းၸဵပ်း ၵမ်းပေႃးယဝ်ႉ ၸႂ်မိူဝ်းၸဵပ်း ၸႂ်မိူဝ်းတေတၢႆ ၵမ်းမိူဝ်းတေၶၢတ်ႇ ၵမ်းပေႃးယဝ်ႉၵႂႃႇတီႈ မီးတုၵ်ႉၶ မီးၸဵပ်းတိၵ်းတိၵ်းၵူၺ်း မၼ်းတေၵႂႃႇႁၢႆလႆႈႁိုဝ်ပွၵ်ႈၼႆ ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ ဢၼ်ၼႆႉ မၼ်းပဵၼ်တူဝ်ဢတ်ႉတသဵင်ႈသဵင်ႈဢႃႈ။ မၼ်းၼမ်ၼႃႇ ဢၼ်တီႈမၼ်းတူၺ်း မၼ်းယႃႉ မၼ်းၵဝ်းႁဝ်းယူႇတၢင်းလင်ၼၼ်ႉ။ ဢၼ်လၢႆးပေႉမၼ်း တေလႆႈပေႉႁိုဝ်လႃႇၼႆ ၵဝ်ဢမ်ႇၼိုင် ၵဝ်ဢမ်ႇၽိုၼ်ႉ ၵဝ်ဢမ်ႇၶၢႆႉ ၵဝ်ဢမ်ႇလၢႆႈ ၵဝ်ဢမ်ႇၵူဝ် ၶႂ်ႈပဵၼ်သင်ပဵၼ် ၸႂ်တူဝ်ၶႂ်ႈ ႁူဝ်ၶႂ်ႈပုတ်း ပွႆႇမၼ်းပုတ်း၊ မိုဝ်းၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ၶႃၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ၸႂ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ။ ၸဵပ်းၼႆႉ မၼ်းတေမွၵ်ႈၵႃႈႁိုဝ်၊ တုၵ်ႉၶၼႆႉ မၼ်းတေမွၵ်ႈၵႃႈႁိုဝ်၊ ႁိုဝ်မၼ်းမႃးတူၺ်းလီလီလူးၼႆ။ ဝႆႉၸႂ်ႁတ်းႁတ်းႁၢၼ်ႁၢၼ် ၸိူင်ႉၼႆ လႆႈတေႃႇသူႈၵပ်းမၼ်း သၢၼ်ၶတ်းမၼ်းလီလီ ဢတ်ႉတၼၼ်ႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃး ပေႃးသၢၼ်ၶတ်းယဝ်ႉၼႆ မၼ်းၸု ပေႃးဝႃႈမၼ်းၸုပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ဢမ်ႇၸႂ်ႈၵဝ် ၵဝ်ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ၼႆႉႁွင်ႉဝႃႈတတ်းယဝ်ႉ ဢဝ်ဢၼတ်ႉတတတ်းပႅတ်ႈဢတ်ႉတ။ ႁွင်ႉဝႃႈဢဝ်ဢၼတ်ႉတတတ်းပႅတ်ႈဢတ်ႉတၼႆႉ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ ၸႅတ်ႈၸႅတ်ႈ ပဵၼ်မၵ်ႉ တတ်းတိၵ်းတိၵ်းဢႃႈ ပဵၼ်မၵ်ႉၵသဵတ်ႈၸႃႇ။ ၵမ်းၼႆႉ ၼိရေႃးထသဵတ်ႈၸႃႇလူးၼႆ ၼိရေႃးထသဵတ်ႈၸႃႇၼၼ်ႉ ပေႃးမိူဝ်ႈလႂ် တုၵ်ႉၶမၼ်းသုတ်းသဵင်ႈၵဵင်ႈႁၢႆၵႂႃႇ၊ ပေႃးမိူဝ်ႈလႂ် ၸဵပ်းၼၼ်ႉမၼ်းသုတ်းသဵင်ႈၵဵင်ႈႁၢႆၵႂႃႇ၊ ပေႃးမိူဝ်ႈလႂ် ၶၼ်ႇထႃႇၼၼ်ႉလပ်းၵႂႃႇၼႆ ၶၼ်ႇထႃႇမၼ်းတေလပ်းၵႂႃႇၼၼ်ႉၼႆ ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼၼ်ႉ မၼ်းပဵၼ်ဢၼ်လဵဝ်။ မၼ်းၵေႃႈပေႃႇၵိူတ်ႇၶိုၼ်ႈတီႈတူဝ်ၼႆၵေႃႈ မၼ်းမီးတူဝ် မၼ်းမီးတုၵ်ႉၶၵူၺ်း။ ႁဝ်းဢမ်ႇႁၼ်ဝႃႈမၼ်းပဵၼ်တူဝ်။ မၼ်းၵေႃႈပေႃႇၵိူတ်ႇၶိုၼ်ႈတီႈၸႂ်ၼႆၵေႃႈ ၸႂ်ၼၼ်ႉၵေႃႈ မၼ်းမီး မၼ်းမီးတုၵ်ႉၶၵူၺ်း။ မၼ်းၵေႃႈပေႃႇၵိူတ်ႇၶိုၼ်ႈတီႈၸဵပ်းၼႆၵေႃႈ ၸဵပ်းၼၼ်ႉမီး မီးတုၵ်ႉၶၵူၺ်း။ လိူဝ်သေတုၵ်ႉၶၼႆႉ ဢမ်ႇမီးႁေဢၼ် ၼႂ်းလေႃးၵသၸ်ႉၸဝလႃႇ တင်းမူတ်းတင်းသဵင်ႈၼၼ်ႉ ဢမ်ႇႁၼ်ပီႈ ဢမ်ႇႁၼ်ၼွင်ႉ ဢမ်ႇႁၼ်မိူင်းလႂ်ဝၢၼ်ႈလႂ်မိူင်းၼၼ်ႉ ဢမ်ႇႁၼ် ႁၼ်ၵဝ်ဢၼ်လဵဝ်ၼၼ်ႉၼႃႇ။ ၵဝ်သမ်ႉတေလႆႈၸုၼ်ႉၵဝ်ၶိုၼ်း ၸုၼ်ႉတူဝ်ၵဝ်ၶိုၼ်း ၸုၼ်ႉၸႂ်ၵဝ်ၶိုၼ်း ၸုၼ်ႉၸဵပ်းၵဝ်ၶိုၼ်း။ ၼႆႉပွင်ႇဝႃႈ ပေႃးမၼ်းၸုတူဝ်ပဵၼ်ဢၼ်ၼိုင်ႈဢၼ်လဵဝ်ၼႆ ႁွင်ႉဝႃႈၶၼ်ႇထႃႇ။ ဢၼ်ၼႆႉႁွင်ႉဝႃႈ ဢၼုလူဝ်းမၺၢၼ်ႇၼႆႉ မၼ်းတေတတ်းၶၢတ်ႇၵႂႃႇၵမ်းလဵဝ်။ ပေႃးၵႂႃႇၵမ်းလဵဝ်ၵေႃႈ မၼ်းၵႂႃႇတင်းသၢမ်ၼၼ်ႉၼႃႇ။ ပေႃးမၼ်းၵႂႃႇတင်းရူႇပိၺၢၼ်ႇ ဝေႇတၼႃႇ လပ်းယဵၼ်ၵႂႃႇယဝ်ႉၼႆၵေႃႈ မၼ်းၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ တီႈဢၼ်ႁွင်ႉဝႃႈ ၼိရေႃးထသဵတ်ႈၸႃႇ။ တီႈတုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ၊ တီႈၸဵပ်းၼၼ်ႉသုတ်းသဵင်ႈၵဵင်ႈႁၢႆၵႂႃႇ၊ တီႈဢႃႇသဝဢၼ်လႂ်သေဢၼ်ၼႆႉ မၼ်းသုတ်းသဵင်ႈၵဵင်ႈႁၢႆၵႂႃႇၼႆ ၼၼ်ႉႁွင်ႉဝႃႈပဵၼ်ၼိရေႃးထသဵတ်ႈၸႃႇ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ် တီႈပဵၼ်သၽေႃးဢၼတ်ႉတလွၼ်ႉလွၼ်ႉ။ မၼ်းဢမ်ႇမီးဢၼိၸ်ႉၸ မၼ်းဢမ်ႇမီးတုၵ်ႉၶ။ ပဵၼ်ႁူႉၵေႃႈဢမ်ႇမီး တုၵ်ႉၶၵေႃႈဢမ်ႇမီး ပဵၼ်ဢၼတ်ႉတဢၼ်လဵဝ်။ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ မၼ်းႁၼ်ဝႃႈမၼ်းပဵၼ်ဢၼတ်ႉတ။ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ ၵမ်းလဵဝ် ပဵၼ်ဢၼတ်ႉတမူတ်းမူတ်း။ မၼ်းဢမ်ႇမီးဢၼိၸ်ႉၸ မၼ်းဢမ်ႇမီးတုၵ်ႉၶ မၼ်းဢမ်ႇမီးဢၼတ်ႉတ မၼ်းဢမ်ႇမီးဢၼိၸ်ႉၸ တုၵ်ႉၶ မီးဢၼတ်ႉတဢၼ်လဵဝ်။ ဢၼ်ၼႆႉ လၢႆးၸၢင်ႈ တႃႇတေႁူႉဝႃႈ သဵတ်ႈၸႃႇတၢင်းၼွၵ်ႈ သဵတ်ႈၸႃႇတၢင်းၼႂ်း၊ တုၵ်ႉၶတၢင်းၼွၵ်ႈလႄႈ တုၵ်ႉၶတၢင်းၼႂ်း၊ ဢၵျွင်းၼႆႉ တုၵ်ႉၶသဵတ်ႈၸႃႇတၢင်းၼွၵ်ႈလႄႈ တုၵ်ႉၶသဵတ်ႈၸႃႇတၢင်းၼႂ်း၊ သမုတယသဵတ်ႈၸႃႇတၢင်းၼွၵ်ႈလႄႈ သမုတယသဵတ်ႈၸႃႇတၢင်းၼႂ်း။ ယဝ်ႉၵေႃႈ မၵ်ႉၵသဵတ်ႈၸႃႇ သဵၼ်ႈတၢင်းသၢႆတၢင်း တႃႇတေႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ တေလႆႈဢဝ်မၵ်ႉတႃသမ်ႇမႃႇတိတ်ႉထိ မၵ်ႉတႃသမ်ႇမႃႇသင်ႇၵပ်ႉပ ပဵၼ်ၵေႃႉႁၼ် ပဵၼ်ၵေႃႉဝူၼ်ႉ။ ၵေႃႈၼႆ ပေႃးမၼ်းသုတ်းၼႂ်း တုၵ်ႉၶသုတ်း ၸဵပ်းသုတ်း ၶၼ်ႇထႃႇပုတ်း ႁွင်ႉဝႃႈ တုၵ်ႉၶသုတ်း ၸဵပ်းသုတ်း ၶၼ်ႇထႃႇပုတ်း တူၵ်းၵႂႃႇယဝ်ႉၼႆ မၼ်းၸင်ႇတေၵႂႃႇပဵၼ်ဢၼတ်ႉတၸႅတ်ႈၸႅတ်ႈ။ ဢၼ်ႁွင်ႉဝႃႈ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ မၼ်းတေႁၼ်ယူႇလီလီၼၼ်ႉၼႃႇ၊ မၼ်းတေႁၼ်တႄႉတႄႉၼၼ်ႉၼႃႇ၊ ႁၼ်သၽေႃးမၼ်းတႄႉတႄႉ။ ပၢႆးဝူၼ်ႉၼႆႉ မၼ်းဢမ်ႇမီးယဝ်ႉဢႃႈ ၵမ်းၼႆႉ မၼ်းတေၵႂႃႇပဵၼ်သမ်ႇမႃႇတိတ်ႉထိတဵမ်တဵမ်ဢႃႈ။ သမ်ႇမႃႇသင်ႇၵပ်ႉပၼႆႉ မၼ်းဢမ်ႇမီးဢႃႈ၊ မၼ်းၵိုတ်းယဝ်ႉ။ ၽြႃးမီးတတ်းမၼ်းၼႆႉ မၼ်းလိုဝ်ႈယဝ်ႉ။ မိူၼ်ၼင်ႇၵွင်ႈမၼ်းၼႆႉၵေႃႈ မၼ်းယိင်းၸပ်းတီႈမၼ်းယဝ်ႉၼႆၵေႃႈ မၼ်းၵေႃႈလူဝ်ႇလႆႈၵဵပ်းဝႆႉၵူၺ်းၼင်ႇၵဝ်ႇ။ မၼ်းလူဝ်ႇလႆႈၸႂ်ႉတိူဝ်ႉ။ ဢၼ်ၼႆႉ ၸင်ႇႁႂ်ႈႁဝ်းပွင်ႇၸႂ်ဝႃႈ သမ်ႇမႃႇသင်ႇၵပ်ႉပ ဢၼတ်ႉတၼႆႉ မၼ်းပဵၼ်ၶိုၼ်ႈတႃႇတေ ဢဝ်ၽႃႉမိတ်ႈ ဢဝ်ၶေႃးသဵမ်ၶုတ်းႁၢၵ်ႈမႆႉဢွၵ်ႇ။ မိူၼ်ၼင်ႇၵႃႈၶုတ်းသႅင်ၼၼ်ႉၼႃႇ။ သမ်ႇမႃႇသင်ႇၵပ်ႉပၼႆႉ ပဵၼ်ၵေႃႉဢဝ်ၶေႃးၶုတ်းပၼ်။ မိူဝ်ႈပႆႇႁၼ်သႅင်တိူဝ်ႉၵေႃႈ မၼ်းႁၼ်သၢႆမၼ်းယဝ်ႉဝႃႈ မၼ်းတိုၼ်းမီးၼႆၼၼ်ႉၼႃႇ၊ မၼ်းၶုတ်းၵႂႃႇတိၵ်းတိၵ်းၼၼ်ႉၼႃႇ။ ၵေႃႈၼႆ ပေႃးၵႂႃႇႁၼ်တႄႉတႄႉၼႆ မၼ်းပဵၼ်သမ်ႇမႃႇတိတ်ႉထိ ဢၼ်တီႈႁဝ်းဝႃႈႁၼ်မၢၼ်ႇမႅၼ်ႈၼၼ်ႉ။ ဢၼ်ၼၼ်ႉ မၼ်းၸင်ႇတေမၢၼ်ႇမႅၼ်ႈတဵမ် 100% ၼၼ်ႉ မၼ်းႁွင်ႉဝႃႈ သမ်ႇမႃႇတိတ်ႉထိ ႁၼ်ဢၼတ်ႉတသၽေႃးလီလီဢႃႈ။ ဢၼ်ၼႆႉ မၼ်းပဵၼ်ၽွၼ်းမၼ်းၵႃႈ ပဵၼ်ဢၵျူဝ်းမၼ်း။ သမ်ႇမႃႇတိတ်ႉထိ မၼ်းတေတဵမ်ထူၼ်ႈလႆႈၵေႃႈ တေႃႇမိူဝ်ႈဢၼ် ငဝ်ႈဢၵျွင်းတုၵ်ႉၶ မၼ်းလပ်းၵႂႃႇယဝ်ႉ မၼ်းၵေႃႈၵႂႃႇႁၼ် သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ မီးသမ်ႇမႃႇတိတ်ႉထိဢၼ်လဵဝ် ပဵၼ်ဢၼတ်ႉတသၽေႃးသဵင်ႈသဵင်ႈ။ ဝူၼ်ႉသင်ၵေႃႈ မၼ်းၵေႃႈတိုၼ်းပွၵ်ႈၶိုၼ်းမႃးပဵၼ်ဢၼတ်ႉတ မႃးႁၼ်ပဵၼ်ဢၼ်တႄႉယူႇတိၵ်းတိၵ်းၼၼ်ႉ။ ဢၼ်ၸိူင်ႉၼႆဝႃႈ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ တၢင်းဢုပ်ႇတၢင်းလၢတ်ႈတၢင်းၸႃၵေႃႈ ပဵၼ်ဢၼ်တႄႉ။ ႁၼ်ဢၼ်ၸႂ်ႈ ႁူႉဢၼ်ၸႂ်ႈ လႆႈဢၼ်ၸႂ်ႈ ပဵၼ်ဢၼ်ၸႂ်ႈ တၢင်းဢုပ်ႇတၢင်းလၢတ်ႈတၢင်းၸႃႁဝ်းၼၼ်ႉၵေႃႈ ပဵၼ်ဢၼ်ၸႂ်ႈ။ ၼႆႉ မၼ်းၵေႃႈမႃးယဝ်ႉၼႆလႄႈ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်သင် ႁၼ်တုၵ်ႉၶ၊ ဝူၼ်ႉသင် ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ၊ ႁၼ်သင် ႁၼ်ငဝ်ႈဢၵျွင်းတုၵ်ႉၶ၊ ဝူၼ်ႉသင် ဝူၼ်ႉဝႃႈ ဢၵျွင်းတုၵ်ႉၶၼၼ်ႉပဵၼ်ဢၼတ်ႉတ၊ ႁၼ်သင်ၼႆ ႁၼ်ဢတ်ႉတ၊ ဝူၼ်ႉသင် ဝူၼ်ႉဝႃႈဢတ်ႉတၼၼ်ႉ ဢမ်ႇၸႂ်ႈၵဝ် ဢၼတ်ႉတ၊ ၵဝ်ဢမ်ႇၸႂ်ႈ ဢၼတ်ႉတၼႆႉ။ ဢၼ်ၼႆႉ ႁဝ်းၵူႈၵေႃႉၵူႈၵူၼ်းၼႆႉ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတႅပ်းတတ်းတေႃႇထိုင်ဢႃႇသဝ ဢၼ်လႆႈသဵၼ်ႈဢၼ်ၼႆႉ ပေႃးပုတ်းတူၵ်းၶၢတ်ႇၵႂႃႇ၊ ဝူၼ်ႉတေႃႇထိုင်ၶၼ်ႇထႃႇၼၼ်ႉ ပေႃးၶၢတ်ႇတူၵ်းၵႂႃႇၼႆၵေႃႈ ၶတ်းၸႂ်ဢမ်ႇလူင်ဢမ်ႇလိုမ်း ဢၼတ်ႉတသၽေႃးၼႆႉ သိုပ်ႇၵၢၼ်ဢၼတ်ႉတဝိပတ်ႉသၼႃႇၵႂႃႇတၢင်းၼႃႈ။